ဢိတ်းဢွတ်းတႄႉၶႃႈၼႃႇ။ မႃးတူင်ႉတၵ်ႉ ပီႈပီႈၼွင်ႉၼွင်ႉၶဝ်ၼႆႉၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်းၼႆႉၶႃႈၼႃႇ။ မိူဝ်ႈၼႆႉဝၼ်းထီႉ 11 ၼၼ်ႉၼႃႇ၊ မိူဝ်ႈၼႆႉဝၼ်းထီႉ 11 7 လိူၼ် ပီ 2023 ၼႃႇ၊ လၵ်းၼႆႉ ပီတႆးၶႃႈ 2117 ၼီႈၼႆႉၶႃႈၼႃႇ ပီႈၼွင်ႉၶဝ်။ ၼပ်ႉယမ်သင်ႇၶႃႇယႃႇၼေႃႈၶႃႈ ပေႃႈမႄႈၵူၼ်းမိူင်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉ ၵူႈၸၢဝ်းၶိူဝ်းၼႆႉၶႃႈၼႃႇ။ ဢိၵ်ႇပႃး ၽူႈထွမ်ႇငိၼ်းၼေႃႈၶႃႈ ၼွၵ်ႈမိူင်း ၼႂ်းမိူင်း ၵေႃႉပၼ်ႁႅင်းလႄႈ ၵေႃႉႁၵ်ႉလႄႈ ၵေႃႉၸင်းၼႆႉၶႃႈၼႃႇ ၵေႃႉလႃႇ ႁူဝ်သႃးႁူဝ်ႁွၵ်ႇ ဢၼ်ၼႆႉၶႃႈၼေႃႈ။ ယိၼ်းလီၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၼႆႉၶႃႈၼေႃႈ။ မိူဝ်ႈဝႃး ဢၼ်ၼႃႇ လႆႈႁၼ်ၶၢဝ်ႇ မိူဝ်ႈဝႃးဝၼ်းသိုၼ်းၶႃႈၼေႃႈ ပဵၼ်ၶၢဝ်ႇလီတွၼ်ႈတႃႇ ပႃႇတီႇမႂ်ႇသုင်ၸိုင်ႈတႆးၶႃႈ SSPP SSA သိုၵ်းတႆးဢၼ်ၵႅၼ်ႇၶႅင်ႁဝ်းၶႃႈ ဝၼ်းႁၢႆးၼႆႉၶႃႈၼေႃႈ။ ယိၼ်းလီၶႃႈၼႃႇ ႁၼ်ႁႂ်ႈၼႆၵေႃႈ ႁဝ်းၵေႃႈယိၼ်းလီယိၼ်းၸူမ်း ပၼ်ဢဵၼ်ပၼ်ႁႅင်းယူႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈၼေႃႈ။ မီးၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်လႄႈ မႃးၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၵေႃႈ ယိၼ်းလီယိၼ်းၸူမ်းၼႆႉၼေႃႈ ပၼ်ဢဵၼ်ပၼ်ႁႅင်းယူႇၼႆႉၶႃႈၼေႃႈ။ ပေႃးဝႃႈပဵၼ်ၵူၼ်းလီ သိုၵ်းလီ သိုၵ်းႁၵ်ႉပေႃႈမႄႈၵူၼ်းမိူင်းၼႆႉ ပၼ်ႁႅင်းယူႇၼႆႉၶႃႈၼေႃႈ။ ပၼ်ႁႅင်းယူႇၶႃႈ ယိၼ်းလီယိၼ်းၸူမ်းယူႇၶႃႈၼေႃႈ။ ဢွၼ်ၵၼ်ၸွႆႈပေႃႈမႄႈၵူၼ်းမိူင်းၼႆႉ ႁဝ်းၶႃႈၵေႃႈ ယိၼ်းလီယိၼ်းၸူမ်းႁပ်ႉတွၼ်ႈၼႆႉၶႃႈၼေႃႈ။ ပၼ်ႁႅင်းၼႆႉၶႃႈၼႃႇ ပၼ်ႁႅင်းၶႃႈ။ ပေႃးဝႃႈႁၼ်ၸိူင်ႉၼႆၼႆႉၵေႃႈ ႁဝ်းၶႃႈပဵၼ်ၵူၼ်းမိူင်းၵေႃႉၼိုင်ႈၼႆႉ ၵေႃႈယိၼ်းလီယိၼ်းၸူမ်းၸွမ်းၼႆႉၶႃႈၼေႃႈ။ ယိၼ်းလီယိၼ်းၸူမ်းၸွမ်းၶႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ လူဝ်ႇလႆႈၽွမ်ႉၵၼ် လူဝ်ႇလႆႈႁၵ်ႉၵၼ် လူဝ်ႇလႆႈပႅင်းၵၼ်ၼႆႉၶႃႈၼေႃႈ။ လူဝ်ႇလႆႈပႅင်းၵၼ်ၼႆႉၶႃႈၼႃႇ။ ႁၵ်ႉၵၼ်ပဵၼ်ပႅင်းၼႃႇ ႁွမ်ႁႅင်းပဵၼ်ယႂ်ႇၼႆႉၵေႃႈ ၶဝ်ၵေႃႈမေႃလၢတ်ႈဢႃႈၼေႃႈ။ ပေႃးဝႃႈႁဝ်းၸူးၵၼ်ၼမ်ၵေႃႈ ႁဝ်းၵေႃႈပဵၼ်ႁႅင်းယႂ်ႇၼႆႉၶႃႈၼေႃႈ။ ပေႃးဝႃႈႁဝ်းႁၵ်ႉၵၼ်ၼႆႉၵေႃႈ ႁဝ်းႁွမ်ႁႅင်းႁဝ်းၶႃႈၼႆႉၶႃႈၼေႃႈ။ မၼ်းၵေႃႈ ယိၼ်းလီယိၼ်းၸူမ်းၶႃႈ။ လႆႈႁၼ်ဢၢႆႈၼွင်ႉပေႃႉၼၼ်ႉၼႃႇ ၼွင်ႉၶူဝ်းၶဵဝ်ၼေႃႈ တၢင်ႇၶိုၼ်ႈမႃးတၢင်းသဵၼ်ႈလီႁွင်ႇၶႃႈၼႃႇ။ ပိူၼ်ႈၵႂႃႇၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းၼႆၶႃႈၵေႃႈၼေႃႈ။ ပိူၼ်ႈၵႂႃႇၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်း ယဝ်ႉၵေႃႈ မၼ်းတႅမ်ႈတၢင်ႇဝႆႉဝႃႈၸိူင်ႉလႂ်ၼႆဝႃႈ ၵူၼ်းမိူင်းၼႆႉ ၶႂ်ႈပဵၼ်ၸိူင်ႉၼႆႁႃႉၼႆဝႃႈ ၵေႃႈၶႂ်ႈပဵၼ်ၵၼ်ၼေႃႈ။ ပေႃႈမႄႈၵူၼ်းမိူင်းႁဝ်း ယွၼ်ႉပိူဝ်ႈဝႃႈၶႂ်ႈပဵၼ် လွင်ႈဝႃႈၶူဝ်းၶဵဝ်လႄႈၶူဝ်းလၢႆး ယိပ်းမိုဝ်းၵၼ်ၼႆၶႃႈၼေႃႈ တီႈၸဝ်ႈမိူင်းၼၼ်ႉၼႆၶႃႈၼေႃႈ ယိပ်းမိုဝ်းၵၼ်။ ၵူၼ်းမိူင်းၵေႃႈဝႃႈ ႁဝ်းၶႂ်ႈႁၼ် ၶူဝ်းၶဵဝ်ၶူဝ်းလၢႆး ၽွမ်ႉၵၼ် ယိပ်းမိုဝ်းၵၼ်ၵူၺ်းၼႆဝႃႈၼႃႇ။ ၶဝ်ၵေႃႈႁၼ်ႁဵတ်းၼၼ်ၵေႃႈ ၼိုၵ်းမွင်ၸႂ်ၶႃႈၼေႃႈ။ ယွၼ်ႉသူးတွင်းယူႇၼႃႇ ႁႂ်ႈမၼ်းပဵၼ်မႃးလႆႈၼႆၶႃႈၼေႃႈ။ ႁႂ်ႈမၼ်းပဵၼ်မႃးၼႆ ၶဝ်သူးတွင်းယူႇၼႆၶႃႈၼေႃႈ။ ၵူၺ်းၵႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆၼၼ်ႉတႄႉ မီးတီႈၵၢင်ၸႂ်ၶဝ်ၸဝ်ႈၼႆၶႃႈၼေႃႈ။ ႁဝ်းၶႃႈၵူၼ်းမိူင်းတႄႉ ၶႂ်ႈႁၼ်ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၶႂ်ႈႁၼ်ၵႂႃႇၸွႆႈပေႃႈမႄႈၵူၼ်းမိူင်း ၶႂ်ႈႁၼ် ပဵၼ်ႁႅင်းလဵဝ်ၵၼ် ႁူမ်ႈမိုဝ်းၵၼ် ၵႅတ်ႇၶႄဝၢၼ်ႈမိူင်းႁဝ်းၶႃႈၼႆ တူၺ်းယၢမ်းၵူၺ်းၶႃႈၼႃႇ ယႃႇတူၺ်းၵႆၶႃႈၼႃႇ တူၺ်းယၢမ်းၵူၺ်းဢဝ်ၶႃႈ။ မၢၵ်ႇၵွင်ႈမၼ်ႈ ယိုဝ်းၶိုၼ်းမၼ်ႈၼႆၶႃႈၼေႃႈ။ ပိူၼ်ႈၸႂ်ႉၶိူင်ႈ ၶိုပ်ႈၵၢပ်ႈ ၶိုတ်းၵၢပ်ႈၶိုတ်းပၢၼ်ၼႆၶႃႈၼေႃႈ။ ဢၼ်တီႈပိူၼ်ႈၼဵၵ်းရီႇမူတ်ႉႁႂ်ႈလႄႈ တူၼ်း ဢၼ်ဝႃႈၼၼ်ႉၶႃႈၼႃႇ ပိူၼ်ႈၸႂ်ႉၸိူင်ႉၼၼ်ၼႆၶႃႈၼေႃႈ။ ပိၺ်ႇၺႃႇပိူၼ်ႈၵေႃႈတေမီးၶႃႈၼေႃႈ ပဵၼ်ၵူၼ်းဢွင်ႇ လိၵ်ႈဢွင်ႇလၢႆးလၢႆလၢႆၶႃႈလူးၼၼ်ႉ ဢၼ်ယူႇၼႂ်းသိုၵ်းယၢင်းၼႆႉၶႃႈၼႃႇ။ ယၢင်းၵေႃႈ ပိူၼ်ႈလဵၼ်ႈဢင်းၵိတ်ႉၼႃႇၶႃႈလူး ယၢင်းၼႆႉ။ ၵူၼ်းပိူၼ်ႈမိူင်းၼွၵ်ႈၵေႃႈ ယွၼ်ႉပိူဝ်ႈဝႃႈ ၵူၼ်းသိုၵ်းပိူၼ်ႈ ႁႆႈတႄႉမၼ်း ႁဵတ်းတႄႉမၼ်း ၵူၼ်းပိူၼ်ႈၼၼ်ႉ ပိူၼ်ႈယူႇမိူင်းၼွၵ်ႈၼၼ်ႉၵေႃႈ ပိူၼ်ႈၵေႃႈပၼ်ႁႅင်းတႄႉၼႃႇ ပိူၼ်ႈၵေႃႈပၼ်ႁႅင်းသိုၵ်းပိူၼ်ႈတႄႉၼႆၶႃႈၼေႃႈ။ ဢၼ်ယူႇမိူင်းဢမေႇရိၵၢၼ်ႇႁႃႉ မိူင်း ၼႂ်းၵုၼ်ယူးရူပ်ႉၼၼ်ႉၼႃႇၼႃႇ ၼႂ်းၵုၼ်ဢုယေႃးပႃႉ ဝႃႈၶႃႈၼႃႇၼေႃႈ။ ဢၼ်ၼၼ်ႉၼႃႇ ပိူၼ်ႈၵေႃႈပၼ်ႁႅင်းသိုၵ်းပိူၼ်ႈတႄႉၼႆၶႃႈၼေႃႈ။ ၼႂ်းၵုၼ်ဢေးသျႃးၼႆႉၵေႃႈ ပိူၼ်ႈယူႇတီႈလႂ်ၵေႃႈယဝ်ႉၼႆၶႃႈၼေႃႈ ပိူၼ်ႈၵေႃႈၸွႆႈထႅမ်သိုၵ်းပိူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းမိူင်းပိူၼ်ႈႁၼ်သိုၵ်းပိူၼ်ႈယိုဝ်းမၼ်းတႄႉၼႆၼေႃႈ။ ၼႃႇ ယွၼ်ႉပိူဝ်ႈဝႃႈၼႆ ပိူၼ်ႈၵေႃႈၸွႆႈတႄႉၼႆၶႃႈ။ ႁဝ်းၵေႃႈၶႂ်ႈႁၼ်တႆးႁဝ်းၶႃႈပဵၼ်ၼႆၵူၺ်းၶႃႈၼႃႇ။ ၶႂ်ႈႁၼ်တႆး သိုၵ်းတႆးႁဝ်းၶႃႈပဵၼ်ၼႆၵူၺ်းၶႃႈ။ ဢမ်ႇၶႂ်ႈႁၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၶႂ်ႈႁၼ်မိူၼ်ၸိူင်ႉသိုၵ်းယၢင်းၵူၺ်းၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ မီးလူးယၢင်းၽိူၵ်ႇယၢင်းလႅင်ၼႆၶႃႈၼေႃႈ။ ပဵၼ်ၽႂ်ပဵၼ်မၼ်းၵူၺ်းၶႃႈ။ မိူဝ်ႈလဵဝ်ၼႆႉၼႃႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆၶႃႈၼေႃႈ။ မီးသိုၵ်းတႆးႁဝ်းၶႃႈၼႆႉၵူၺ်း ဢမ်ႇပႆႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈၼေႃႈ။ သူးတွင်းမွင်းႁႃယူႇၼႆ ၼင်ႇႁိုဝ်ပေႃးလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉၼႆၶႃႈၼေႃႈ။ သူးတွင်းမွင်းႁႃယူႇၵူႈဝၼ်းၶႃႈ။ လွင်ႈဝႃႈ တႃႇတေၽွမ်ႉႁူမ်ႈၵၼ် ၼင်ႇႁိုဝ်တေၵႅတ်ႇၶႄဝၢၼ်ႈမိူင်းႁဝ်းၶႃႈ ၼင်ႇႁိုဝ်တေသပ်းမၼ်း မိူၼ်ၸိူင်ႉယၢင်းၼၼ်ႉၶႃႈၼႃႇ။ မွင်းၸိူင်ႉၼၼ်ၵူၺ်းၼႆ ၶႂ်ႈႁၼ်ၸိူင်ႉၼၼ်ၵူၺ်းၶႃႈၼႃႇ။ ပိူၼ်ႈၼႆႉၵႅတ်ႇၶႄတႄႉ ၵူၼ်းပိူၼ်ႈၵေႃႈၸွႆႈတႄႉၶႃႈၼႃႇ။ ယွၼ်ႉပိူဝ်ႈဝႃႈ သိုၵ်းပိူၼ်ႈႁဵတ်းတႄႉၵူၼ်းမိူင်းပိူၼ်ႈ ပိူၼ်ႈၵေႃႈၸွႆႈတႄႉၶႃႈ။ သိုၵ်းတႆးႁဝ်းၼႆႉ ဢမ်ႇႁဵတ်းၼႄၵူၼ်းမိူင်းၶႃႈလူးၼႃႇၼႃႇ။ ဢမ်ႇႁဵတ်းၼႄၵူၼ်းမိူင်းၶႃႈၼႃႇၼေႃႈ။ ၵူၺ်းၵႃႈ တႄႉဝႃႈ ၼိုင်ႈၶူဝ်းယွၵ်းမႃႁဝ်ႇၼႆႉၼႃႇ သမ်ႉၵွမ်ႈၵဝ်ႇၽိတ်းၵၼ် ဢၼ်ဝႃႈၶႃႈၼႃႇၼေႃႈ။ ၵူၺ်းၵႃႈ ႁမ်ႉပိူၼ်ႈလၢတ်ႈၵေႃႈ ႁမ်ႉလူဝ်ႇလႆႈလၢတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ ၼင်ႇၵၼ် တၢပ်ႇၵၼ်မႃးၶိုၼ်း တႄႇမိူဝ်ႈလႂ်ၼေႃႈ။ တၢပ်ႇၵၼ်မႃးၶိုၼ်း ႁဵတ်းၵၼ်မႃးၶိုၼ်းၼႆႉ ၵူၼ်းတႆးႁဝ်းၶႃႈၵေႃႈ ၸႂ်တူၵ်းမိူၼ်ၵၼ်ၶႃႈၼႃႇ၊ ၵူၼ်းမိူင်းၵေႃႈ ၸႂ်တူၵ်းမိူၼ်ၵၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ ၼင်ႇၵၼ်တိုၵ်းၵၼ်ၶိုၼ်းၼႆႉၶႃႈၼႃႇ။ ၵူၼ်းမိူင်းဢၼ်တီႈတႃႇတေၸွႆႈထႅမ် သိုၵ်းတႆးႁဝ်းၶႃႈႁႃႉ တင်းသွင်မူႇသွင်ၸုမ်းႁႃႉၼႆႉ ၵူၼ်းမိူင်းႁဝ်းၶႃႈၵေႃႈ ၸႂ်တူၵ်းမူတ်းၶႃႈ။ တေမီးႁႅင်းၸႂ်ၶႃႈၼႆႉၼႃႇ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ ၼင်ႇၵၼ်တိုၵ်းၵၼ်ၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ ၼင်ႇၵၼ်လိုပ်ႈၵၼ်လမ်းၵၼ် ယိုဝ်းၵၼ်ၶိုၼ်းႁဵတ်းၼႆၼႆႉ ၵူၼ်းမိူင်းဢၼ်တီႈပၼ်ႁႅင်းၵေႃႈ ၸႂ်တူၵ်းမူတ်းၶႃႈၼႃႇ။ တေၶႂ်ႈၸွႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၼင်ႇၵၼ် ႁႆႈၵၼ်ၼႆႉတႄႉၶႃႈလူး။ တူၺ်းလူး ၵူၼ်းမိူင်းႁဝ်းၶႃႈ ပၢႆႈတႄႇမိူဝ်ႈပီ 2021 ၼႆႉ လႆႈမိူဝ်းၶိုၼ်း မၢင်တီႈမၢင်တၢင်းၵူၺ်း ၸႂ်ႈၶႃႈႁိုဝ်။ တၢင်းႁူးသူၼ်ၶဝ်ၸိူဝ်းၼႆႉ ၵျွၵ်ႉမႄးႁူးသူၼ်ၶဝ်ၸိူဝ်းၼႆႉ တေႃႉသင်ႇမိူင်းၵုင်းၶဝ် မွၵ်ႇငႃးၸၢင်ႉၶဝ်ၸိူဝ်းၼႆႉ လႆႈမိူဝ်းၶိုၼ်းမူတ်းယဝ်ႉၶႃႈ။ တင်းပႆႇလႆႈမိူဝ်းၶိုၼ်းမူတ်း ၸႂ်ႈၶႃႈႁိုဝ်။ ၸိူဝ်းၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈၼၼ် တႆးႁဝ်းၶႃႈ ပၢႆႈ လႆႈမိူဝ်းၶိုၼ်းၼႆႉ ပၢႆႈယွၼ်ႉၽႂ်လႃႇၼႃႇ၊ ႁမ်ႉပၢႆႈယွၼ်ႉတႆးႁဝ်းၶႃႈ ၼင်ႇၵၼ်ၶိုၼ်းၵူၺ်းၶႃႈလူးၼႃႇ။ ယွၼ်ႉပိူဝ်ႈဝႃႈၼၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸႂ်တူၵ်းမူတ်းၶႃႈ။ ယွၼ်ႉပိူဝ်ႈႁဝ်းၶႃႈ ဢမ်ႇၽွမ်ႉၵၼ်ၼႆႉၶႃႈၼႃႇ၊ ယွၼ်ႉပိူဝ်ႈႁဝ်းၶႃႈ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ယွၼ်ႉပိူဝ်ႈႁဝ်းၶႃႈ ၸႅၵ်ႇၽႄၵၼ်ၼႆႉၶႃႈၼႃႇ။ ၵူၼ်းတေပၼ်ဢဵၼ်ပၼ်ႁႅင်း ၵူၼ်းၶႂ်ႈၸွႆႈထႅမ်ၵေႃႈ ၸႂ်တူၵ်းမူတ်းၶႃႈ။ မီးႁႅင်းၸႂ်ၶႃႈၼႃႇၼႃႇ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ ၼင်ႇၵၼ် လိုပ်ႈၵၼ်လမ်းၵၼ် ၽၼ်းၵၼ်ၶိုၼ်း ၸိူဝ်းၼႆႉၶႃႈၼႃႇ။ ၵမ်း ယူႇယူႇလႄႈ ၵမ်းၵေႃႈ ဢဝ်တၢႆၵူၼ်းမိူင်းၵၼ်ၼႆၼႆႉ၊ ၵမ်းသင်ႇၶႃႇၵေႃႈ ယၢင်ႈၵူၼ်းမိူင်းၵၼ်ၼႆၼႆႉၼေႃႈ၊ သင်ႇၶႃႇ ၵမ်းၵေႃႈ တီႉၵူၼ်းမိူင်းၵၼ်ၼႆၼႆႉ။ ႁဵတ်းၼႆတိၵ်းတိၵ်းၶႃႈၼႃႇ။ ၵူၼ်းမိူင်းၵေႃႈ တဵမ် ဢၼ်ၵူၼ်းယူႇၼႂ်းပိုၼ်ႉတီႈၼႆႉ ႁူႉႁေပိူၼ်ႈၼႃႇၶႃႈၼႃႇ၊ ႁူႉႁေပိူၼ်ႈၼႃႇၶႃႈ။ ဢၼ်ၵူၼ်းၼႂ်းမိူင်းတႆးႁဝ်းၶႃႈၼႆႉ ႁူႉႁေပိူၼ်ႈၼႃႇၶႃႈၼႃႇ။ မၢင်ၵေႃႉၵေႃႈ ပိူၼ်ႈဢမ်ႇႁတ်းလၢတ်ႈၵူၺ်းၶႃႈ၊ မၢင်ၵေႃႉၵေႃႈ ပိူၼ်ႈဢမ်ႇႁတ်းလၢတ်ႈၵူၺ်းၶႃႈၼႃႇ၊ ပိူၼ်ႈၵူဝ်ၵဝ်ၶႃႈ။ ပေႃးလၢတ်ႈၽိတ်းဢိတ်းဢွတ်း ဢထၢင်ႇဢၢႆႈၼႆ ပိူၼ်ႈၵေႃႈတီႉၵႂႃႇယွပ်းပိူၼ်ႈၼေႃႈ။ ၸိူင်ႉၼႆၼႆၵေႃႈ ပိူၼ်ႈၵေႃႈ ဢမ်ႇၶႂ်ႈလၢတ်ႈၼႃႇၼႃႇ၊ ႁၼ်ၵေႃႈႁၼ်ဢဝ် ယိူၼ်ႉၼႂ်းၸႂ်ၽႂ်မၼ်းၼၼ်ႉၶႃႈၼႃႇ။ ၵူၺ်းၵႃႈ ပိူၼ်ႈႁၼ်ၼႆၶႃႈၼေႃႈ၊ ပိူၼ်ႈႁူႉ ၼႂ်းပိုၼ်ႉတီႈ ၼႂ်းမိူင်းတႆးၶႃႈၼႆႉ ပိူၼ်ႈႁူႉပိူၼ်ႈႁၼ်ၵၼ်ၵူႈၵေႃႉၼႆၶႃႈၼေႃႈ။ ၽႂ်လႂ်လီ ၽႂ်လႂ်ၸႃႉ တႆးႁဝ်းၶႃႈ ႁဵတ်းၵၼ်ၸိူင်ႉႁိုဝ် တႆးႁဝ်းၶႃႈ ၶီႈၼဵၵ်းတဵၵ်းတဵင်ၵၼ်ၸိူင်ႉႁိုဝ်ၼႆ ၼႂ်းပိုၼ်ႉတီႈႁဝ်းၶႃႈ ႁူႉမူတ်းၼႆၶႃႈၼေႃႈ။ ႁူႉမူတ်းၶႃႈ ဢၼ်ၼႃႇ။ ယွၼ်ႉပိူဝ်ႈဢၼ်ၼၼ်ႉ တႆးႁဝ်းၶႃႈၼႆႉ မၼ်းၸႅၵ်ႇၽႄၵၼ် ဢမ်ႇႁၵ်ႉၵၼ်။ ၵူၼ်းၼွၵ်ႈမိူင်းၶဝ် ဢၼ်ၵူၼ်းယူႇတၢင်းၵုၼ်ယူးရူပ်ႉပုၼ်ႉၵေႃႈ ၵုၼ်ဢုယေႃးပႃႉၵေႃႈ ပိူၼ်ႈၵေႃႈ ၸႂ်တူၵ်းမိူၼ်ၵၼ်ၶႃႈၼႃႇ။ ယွၼ်ႉပိူဝ်ႈတႆးႁဝ်းၶႃႈ ဢမ်ႇၽွမ်ႉၵၼ်ၼႆၶႃႈၼႃႇ။ ၵူၼ်းယူႇၼႂ်းၵုၼ်ဢေးသျႃးၼႆႉၵေႃႈ မိူၼ်ၵၼ်ၼႃႇၶႃႈ၊ ပိူၼ်ႈၵေႃႈ ၸႂ်တူၵ်းမိူၼ်ၵၼ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈတႆးႁဝ်းၶႃႈ ဢမ်ႇၽွမ်ႉၵၼ် တၢပ်ႇၵၼ် ႁဵတ်းၵၼ် ၼႆတိၵ်းတိၵ်းၼႆၶႃႈၼေႃႈ။ မိူဝ်ႈလဵဝ်တႄႉ ပၢင်တိုၵ်းၶႃႈၵေႃႈ ယဵၼ်ၵႂႃႇယဝ်ႉၼႆ ၼင်ႇႁိုဝ် တႆးႁဝ်းၶႃႈ ပေႃးတေၽွမ်ႉၵၼ်ၼၼ်ႉၼႆ ၶတ်းၸႂ်ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ၶတ်းၸႂ်ႁင်းၽႂ်ႁင်းမၼ်းၶႃႈ။ ႁႂ်ႈၵူၼ်းတႆးႁဝ်းၶႃႈ ဢၼ်ပေႃႈမႄႈၵူၼ်းမိူင်း ဢၼ်တီႈပၢႆႈၵႂႃႇမိူဝ်ႈၼႂ်းပီ 2021 ၼၼ်ႉၼႆႉ ႁႂ်ႈလႆႈမိူဝ်းၶိုၼ်းမူတ်းမူတ်းၼႆၶႃႈၼေႃႈ။ ႁဵတ်းပၼ်ပိူၼ်ႈတဵမ်တီႈၶႃႈၼႃႇ ပေႃးဝႃႈပိူၼ်ႈမိူဝ်းၶိုၼ်းၼႆႉ ဢၼ်ၼေႃႈ ပေႃးဝႃႈပိူၼ်ႈမိူဝ်းၶိုၼ်းႁိူၼ်းၶိုၼ်းယေးၼႆႉၵေႃႈ တူၺ်းထိုင်ပိူၼ်ႈ ၶဝ်မႃးၶိုၼ်းဢဝ်ႁႄႉ လွင်ႈၶွတ်ႇ လွင်ႈၵဵပ်းၶွတ်ႇၼႆႉ ႁဝ်းလူဝ်ႇၶိုင်ၵမ်းလဵဝ်ၼႆႉ ယႃႇပေႁဵတ်းၶႃႈၼႃႇ။ ပိူၼ်ႈပၢႆႈယဝ်ႉ 2 ပီပၢႆယဝ်ႉၶႃႈၼေႃႈ။ ပိူၼ်ႈၵေႃႈဢမ်ႇလႆႈမီးငိုၼ်းမီးတွင်းဢီႈသင်ၼႆၶႃႈၼေႃႈ။ လူဝ်ႇလႆႈတူၺ်းထိုင်ပိူၼ်ႈၼႆၶႃႈၼေႃႈ။ လူဝ်ႇလႆႈတူၺ်းထိုင်ၵူၼ်းမိူင်းၼႆၶႃႈၼေႃႈ။ ယႃႇပေႁိပ်ႈၵဵပ်းၵမ်းလဵဝ်ၶႃႈၼႃႇ ၶွတ်ႇၼၼ်ႉၼႃႇ။ ႁဝ်းၶႃႈလူဝ်ႇၸွႆႈထႅမ်ၵွၼ်ႇၶႃႈၼႃႇ။ ႁဝ်းၶႃႈလူဝ်ႇၸွႆႈထႅမ်ၵူၼ်းမိူင်းၼႆၶႃႈၼေႃႈ။ ဝၼ်းၸိူင်ႉႁဝ်းၶႃႈႁၼ် ၵေႃႈၸွႆႈႁဵတ်းၼႃးၶႃႈ ၵႂႃႇၸွႆႈဢၼ်ၼႆႉၶႃႈ သူၼ်ၶဝ်ႈၵၢပ်ႇၼႆႉ တေႃႉၶဝ်ႈၼႆႉ ၸိူင်ႉၼႆ ႁဝ်းၶႃႈၵေႃႈ ယိၼ်းလီယိၼ်းၸူမ်းၼႆၶႃႈၼေႃႈ။ ၶႂ်ႈႁၼ်ၸိူင်ႉၼၼ်ၼႆၶႃႈၼႃႇ။ ယႃႇႁႂ်ႈလႆႈပဵၼ် ပျႃႉသၼႃႇၵၼ်ထႅင်ႈၼႆၶႃႈၼေႃႈ။ ၵူၼ်းတႆးႁဝ်းၶႃႈ ၸႂ်တူၵ်းမူတ်းၼႆၶႃႈၼေႃႈ။ တူၵ်းယဝ်ႉ တူၵ်းမႂ်ႇ ၵေႃႈလႆႈတူၵ်းၵဝ်ႇထႅင်ႈၼႃႇ၊ တူၵ်းၵဝ်ႇ ၵေႃႈလႆႈတူၵ်းမႂ်ႇထႅင်ႈၼႆၶႃႈၼေႃႈ။ လၢတ်ႈဝႃႈ ၵႆႉၽိတ်းၽိူၼ်ပႆႇယဝ်ႉၶႃႈၼႃႇ။ တူၵ်းၵဝ်ႇ ယႃႇလႆႈတူၵ်းမႂ်ႇထႅင်ႈၼႆၶႃႈၼေႃႈ။ ၶႂ်ႈမႃးၽၢၵ်ႇထိုင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ဢၼ်တီႈပိူၼ်ႈပၢႆႈၵႂႃႇ မိူဝ်ႈပီ 2021 ၼၼ်ႉ ႁႂ်ႈပိူၼ်ႈမိူဝ်းၶိုၼ်းမူတ်းမူတ်းၼႆၶႃႈၼေႃႈ။ ၵူၼ်းၵိုၼ်းၵေႃႈ ငိုၼ်းၶွၼ်ႈၶႃႈ။ ၶႃႈၼႃႇ မိူင်းႁဝ်းႁိူဝ်ႈႁိူင်းပိူင်းသႂ်ၵေႃႈ ငိုၼ်းၵေႃႈတေႁိူဝ်ႈႁိူင်းပိူင်းသႂ်ၸွမ်းၼႆၶႃႈၼေႃႈ။ ၵၢၼ်ၵႃႉၵၢၼ်ၶၢႆၵေႃႈတေလီၼႆၶႃႈၼေႃႈ။ ၵူၼ်းမိူင်းၵေႃႈတေလႆႈႁဵတ်းၵိၼ်လွတ်ႈလွတ်ႈလႅဝ်းလႅဝ်းၼႆၶႃႈၼေႃႈ။ ၽႂ်ၽႂ်ၵေႃႈယဝ်ႉၶႃႈ ၶႂ်ႈႁၼ်ဝၢၼ်ႈၵိုၼ်း ဝၢၼ်ႈမိူင်းႁိူဝ်ႈႁိူင်းပိူင်းသႂ်ၵူၺ်းၼႆၶႃႈၼေႃႈ။ ဢမ်ႇၶႂ်ႈႁၼ်လွင်ႈၶီႈၼဵၵ်းတိၵ်းတိင်ၵၼ်ၼႆၶႃႈၼေႃႈ။ ဢီႈၵူၼ်းယိပ်းၵွင်ႈၵၢင်ႇ မီးလၢႆၸုမ်းၵေႃႈယဝ်ႉ လူဝ်ႇႁႂ်ႈႁၵ်ႉၵူၼ်းမိူင်းၵူၺ်းၼႆၶႃႈၼေႃႈ။ ယႃႇပေႁႂ်ႈလႆႈပႄႉၵိၼ်ၵၼ် ယႃႇပေလႆႈၼိၵ်ႈၸၢၵ်ႈၵၼ်ၼႆၶႃႈၼေႃႈ။ သိုၵ်းၽႂ်သိုၵ်းမၼ်း ၵူၼ်းၽႂ်ၵူၼ်းမၼ်း ၼႃႈတီႈၽႂ်ၼႃႈတီႈမၼ်း ႁႂ်ႈပေႃးႁိူဝ်ႈႁိူင်းပိူင်းသႂ်ၵႂႃႇ ႁင်းၽႂ်ႁင်းမၼ်းၼႆ ယိၼ်းလီယိၼ်းၸူမ်းၼႆၶႃႈၼေႃႈ။ ယႃႇႁႂ်ႈလႆႈလိုပ်ႈၵၼ် ယိုဝ်းၵၼ် ၽၼ်းၵၼ်ၼႆ ၸိူဝ်းၼႆႉၼႆၶႃႈၼေႃႈ။ ဢမ်ႇၶႂ်ႈႁၼ်ၼႆၶႃႈၼႃႇ။ ႁဝ်းၶႃႈပဵၼ်ဢၼ်ၼႆႉ ၵူၼ်းမိူင်းၵေႃႉၼိုင်ႈၼႆႉ ႁဝ်းၶႂ်ႈႁၼ်ဢၼ်ႁိူဝ်ႈႁိူင်းပိူင်းသႂ်ၵူၺ်းၼႆၶႃႈၼေႃႈ။ ၶႂ်ႈႁၼ်ဢၼ်တႆးႁဝ်းၶႃႈ ၽွမ်ႉၽဵင်ႇပဵင်းပၢၵ်ႇၵၼ်ၵူၺ်းၼႆၶႃႈၼေႃႈ။ ဢမ်ႇၶႂ်ႈႁၼ်လွင်ႈၸႅၵ်ႇၽႄၼႃႈတီႈၵၼ် ၼႃႈတီႈမႂ်း ၵဝ်ၶႂ်ႈယႂ်ႇႁႄမႂ်း မႂ်းၶႂ်ႈယႂ်ႇႁႄၵဝ် ၸိူဝ်းၼႆႉၼႆ ဢမ်ႇၶႂ်ႈႁၼ်ယူႇၼၼ်ႉၼႆၶႃႈၼေႃႈ။ ဢမ်ႇၶႂ်ႈႁၼ်ၶႃႈ။ ၶႂ်ႈႁၼ်ဢၼ်လီလီၵူၺ်းၼႆၶႃႈၼေႃႈ။ ၶႂ်ႈႁၼ်ဢၼ်လီလီၵူၺ်းၶႃႈ။ ၵူၺ်းၵႃႈ ပၢင်တိုၵ်းႁဝ်းၶႃႈၵေႃႈ ယဵၼ်ၵႂႃႇယဝ်ႉၼႆ တႆးႁဝ်းၶႃႈၵေႃႈ ဢမ်ႇလႆႈယိုဝ်းၵၼ်ယဝ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ယိၼ်းၸူမ်းၼႆၶႃႈၼေႃႈ။ ႁဝ်းၶႃႈယိၼ်းၸူမ်းၶႃႈၼႃႇ။ ၵူၺ်းၵႃႈ ၶႂ်ႈၽၢၵ်ႇထိုင်ၼႂ်းၽူႈယႂ်ႇၵူၼ်းလူင် ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ ႁႅင်းၼႆႉၽွင်ႈၼႆၶႃႈၼေႃႈ။ သင်ႇဢၢႆႈလိင်းလူမ်း ဢၢႆႈလွႆၶေႃ ယႃႇႁႂ်ႈဢွၵ်ႇမႃးႁဝ်ႇတိၵ်းတိၵ်းယဝ်ႉၼႆၶႃႈၼေႃႈ။ ယႃႇပေႁႂ်ႈမႃးႁဝ်ႇယူႇတိၵ်းတိၵ်းယဝ်ႉၼႆၶႃႈၼေႃႈ။ မၼ်းဢမ်ႇမီးတီႈႁဝ်ႇယဝ်ႉၼႆၶႃႈၼေႃႈ။ ၽၢၵ်ႇထိုင်ဝႆႉ ဢၼ်သွင်ပွၵ်ႈယွၵ်ႈ တီႈသူၸဝ်ႈႁွင်ႉလဵင်ႉဝႆႉၼၼ်ႉၼႆၶႃႈၼေႃႈ။ ယႃႇပေပၼ်ႁႂ်ႈဢွၵ်ႇမႃးႁဝ်ႇယူႇတိၵ်းတိၵ်းယဝ်ႉၼႆၶႃႈၼေႃႈ။ မၼ်းဢမ်ႇထူးသင်ယဝ်ႉၶႃႈ။ မႃးႁဝ်ႇၵေႃႈ ဢမ်ႇလွင်ႈဢီႈသင်ၼႆ လွင်ႈတႆးယၢၼ်မိူင်းႁႄ လွင်ႈၶူဝ်းလၢႆးႁႄ လွင်ႈမၢၵ်ႇတႅၵ်ႇႁႄၼႆၶႃႈၼေႃႈ။ လွင်ႈမၢၵ်ႇတႅၵ်ႇၼႆႉၵေႃႈ ၶူဝ်းလၢႆးမီးယဝ်ႉၶႃႈၼႃႇ မီးယဝ်ႉၼႆၶႃႈၼေႃႈ။ ဝူၼ်ႉတူၺ်းဢဝ်ၶိုၼ်းၶႃႈ ၼိုင်ႈမိုဝ်း သွင်မိုဝ်း သၢမ်မိုဝ်းၼႆၶႃႈၼေႃႈ။ ၼိဝ်ႉထီႉသၢမ်ၼႆၶႃႈၼေႃႈ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ လူဝ်ႇလႆႈဝူၼ်ႉႁွတ်ႈတီႈၼႆႈၼႆၶႃႈၼေႃႈ။ ဢၼ်လွင်ႈဝႃႈ မၢၵ်ႇတႅၵ်ႇ မၢၵ်ႇသင် ႁၢင်ႈမၢၵ်ႇ ၸိူဝ်းၼႆႉၼႆၶႃႈၼေႃႈ။ ၼိဝ်ႉထီႉသၢမ်ၼႆၶႃႈၼေႃႈ မိုဝ်းထီႉသၢမ် မၼ်းဝႃႈၶႃႈၼႃႇ။ ဢၼ်ၼႆႉ လူဝ်ႇလႆႈဝူၼ်ႉႁွတ်ႈတီႈၼၼ်ႈၼႆၶႃႈၼေႃႈ။ ယႃႇပေထၢင်ႇယူႇဝႃႈ တႆးႁဝ်းၼင်ႇၵၼ် တႆးႁဝ်းၼင်ႇၵၼ်ၼႆၼႃႇ ယႃႇပေဢထၢင်ႇႁႂ်ႈၼႆတိၵ်းတိၵ်းၼႆၶႃႈၼေႃႈ။ ယႃႇပေဢထၢင်ႇႁႂ်ႈၼႆတိၵ်းတိၵ်းၶႃႈ။ ဢၼ်ၼၼ်ႉ လွင်ႈမၢၵ်ႇတႅၵ်ႇမၢၵ်ႇသင်ၼႆၼႆၶႃႈၼေႃႈ။ ဢၢႆႈလိင်းလူမ်းၼႆႉ မိူဝ်ႈဝႃႈ မၢၵ်ႇတႅၵ်ႇၼၼ်ႉၼႃႇ ႁၢင်ႈမၢၵ်ႇထႅင်ႈၼၼ်ႉၼႃႇ ၶူဝ်းလၢႆး ႁၢင်ႈမၢၵ်ႇထႅင်ႈၼၼ်ႉၼႃႇ ၶူဝ်းလၢႆးၼႆႉ ၸိူဝ်းၼႆႉ ဢွၵ်ႇမႃးႁဝ်ႇတိၵ်းတိၵ်းၼႆၶႃႈၼေႃႈ။ မၼ်းၵေႃႈယူႇတီႈလဵဝ်ႁေလၢတ်ႈၵူၺ်းၼင်ႇၵဝ်ႇဢႃႈ။ မၼ်းၵေႃႈဢမ်ႇႁၼ် ဢမ်ႇၼၼ်ၵေႃႈ ၵူၼ်းတႅမ်ႈလိၵ်ႈႁေလႄႈ သူင်ႇမႃးပၼ်ၼႃႈၽူင်းမၼ်းႁေ တႅမ်ႈၸိုဝ်ႈဢမ်ႇၸႂ်ႈလႄႈ ႁဵတ်းၼႆၵေႃႈ ဢမ်ႇႁူႉၸွမ်းဢႃႈၼေႃႈ။ မၼ်းၵေႃႈလူဝ်ႇတူၺ်းၽူင်းမၼ်းထႅင်ႈႁူၺ်ႇႁေ လၢတ်ႈဢႃႈ တိၵ်းတိၵ်းၶႃႈၼႃႇ။ မၼ်းၵေႃႈလူဝ်ႇတူၺ်းထႅင်ႈၽူင်းမၼ်းႁူၺ်ႇ လၢတ်ႈဢဝ်တိၵ်းတိၵ်းႁဵတ်းၼၼ်ၼႃႇ ၼေႃႈ ပီႈၼွင်ႉၶဝ်ၵၼ်ၼေႃႈ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ၸၼ်ၸိူၵ်ႈမၼ်းဝႆႉႁေဢိတ်းၼႆၶႃႈၼေႃႈ။ ပိတ်းဝႆႉသဵင်မၼ်းႁေဢိတ်းၼႆၶႃႈၼေႃႈ။ ယႃႇပေပၼ်ဢွၵ်ႇမႃးႁဝ်ႇယူႇတိၵ်းတိၵ်းယဝ်ႉၼႆၶႃႈၼေႃႈ။ ၶႂ်ႈၽၢၵ်ႇထိုင်ၼႂ်း ၽူႈယႂ်ႇၵူၼ်းလူင်ၶႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ။ ယႃႇပေပၼ်ဢွၵ်ႇမႃးႁဝ်ႇယူႇဝႆႉၼႆတိၵ်းတိၵ်းယဝ်ႉၼႆၶႃႈၼေႃႈ။ ႁဝ်ႇဢမ်ႇႁူႉတီႈႁူႉတၢင်း ဢမ်ႇႁူႉပွင်ႇၵူၼ်ႈပွင်ႇတူတ်းဢီႈသင်ၶႃႈၼႃႇ။ ၸၢင်ႈၼႄၽႂ်လႂ်ၵေႃႈ ၼႄႁႅင်းၵၢၼ်ယၢၼ်မိူင်းၼႆ ၼႄႁႅင်းၵၢၼ်ယၢၼ်မိူင်းၵေႃႈ ၶူဝ်းလၢႆးၼႆ ၶူဝ်းလၢႆးၵေႃႈ မၢၵ်ႇတႅၵ်ႇၼႆၶႃႈၼႃႇၼေႃႈ။ မိူၼ်ၸိူဝ်းဝႃႈ ငူးႁဝ်ႇပႂ်ႉထႃႈၶွၼ်ႉၼႆၼၼ်ႉၼႃႇ မိူဝ်ႈဝႃးၵေႃႈလႆႈယိၼ်း ဝၼ်းသိုၼ်းၵေႃႈလႆႈယိၼ်းၶႃႈၼႃႇ။ လွင်ႈဝႃႈ မၢၵ်ႇတႅၵ်ႇ ဢၼ်ဝႃႈၶႃႈၼႃႇ။ ဝူၼ်ႉဝႆႉၼႃႇၶႃႈလႄႈ ၶူဝ်းလၢႆးၵေႃႈ ဢမ်ႇမီး မၢၵ်ႇၵမ်းၵမ်းတႅၵ်ႇ ၵူၼ်းတႆးႁဝ်းၶႃႈ ၵမ်းၵမ်းတၢႆ ႁဵတ်းၼႆတိၵ်းတိၵ်းၶႃႈၼႃႇ။ ၼႃႇ မၢၵ်ႇတႅၵ်ႇၼႆၶႃႈၼႃႇ မၢၵ်ႇၵမ်းၵမ်းတႅၵ်ႇ မိူဝ်ႈဝႃးၵေႃႈလႆႈယိၼ်းၶႃႈၼႃႇ မၢၵ်ႇတႅၵ်ႇၼႆၶႃႈၼေႃႈ။ မိူဝ်ႈဝႃးၵေႃႈလႆႈယိၼ်း ငူးတၢႆသွင်တူဝ်ၼႆၶႃႈဝႃႈၼႃႇ။ ၵူၺ်းငူးဢီႈသင်တႄႉ ဢမ်ႇႁူႉ ဢၼ်ၸိုဝ်ႈဝႃႈ ငူးလိူမ်ၽႂ်ထႃႈၶွၼ်ႉၼႆၶႃႈၼႃႇၼေႃႈ။ ပေႃးပိူၼ်ႈမႃးတွႆႇႁဝ်းၵေႃႈ ႁဝ်းၵေႃႈဢမ်ႇဢဝ်ဢွၵ်ႇၵွင်ႈဢဝ်ၶႃႈ ၽူႇၼႆၶႃႈၼေႃႈ။ ဢၼ်ငူးလိူမ်ၼၼ်ႉတႄႉ မၼ်းၽူႇဢွၵ်ႇလႆႈယဝ်ႉဢႃႈ ၵွင်ႈမၼ်းၼၼ်ႉၼႃႇ ၽူႇဢွၵ်ႇလႆႈယဝ်ႉဢႃႈ။ ဝူၼ်ႉတူၺ်းၼႆၼႆၶႃႈၼေႃႈ ပီႈၼွင်ႉၼေႃႈ ၽူႈယႂ်ႇၵူၼ်းလူင်ၶႃႈၼေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ မၢၵ်ႇၵမ်းၵမ်းတႅၵ်ႇၼႆႉ တႅၵ်ႇယွၼ်ႉၸိူင်ႉႁိုဝ် ပဵၼ်ႁွႆးမိုဝ်းၽႂ်လႂ် ၽႂ်လႂ်ႁၢင်ႈႁဝ်းႁေၼႆ လူဝ်ႇလႆႈဝူၼ်ႉၶိုတ်းတၼ်းပိူၼ်ႈၼႆၶႃႈၼေႃႈ။ ၼိဝ်ႉထီႉသၢမ် မိုဝ်းထီႉသၢမ် မၼ်းဝႃႈ သူယႃႇပေလိုမ်းဝူၼ်ႉႁွတ်ႈတီႈၼၼ်ႈၼႆၶႃႈၼႃႇ ယႃႇပေလိုမ်းၶႃႈ ဝူၼ်ႉႁွတ်ႈတီႈၼၼ်ႈၵမ်းလဵဝ်ၼႆၶႃႈၼေႃႈ။ ဢမ်ႇၸႂ်ႈၼၼ် တႆးႁဝ်းၶႃႈလႆႈမူတ်းၶႃႈ တႆးႁဝ်းၶႃႈလႆႈမူတ်းၶႃႈၼႃႇ။ ဢၢႆႈလိင်းလူမ်းတႄႉ ဢမ်ႇႁူႉၶႃႈၼႃႇ ဢွၵ်ႇမႃးႁဝ်ႇ လွင်ႈဝႃႈၶူဝ်းလၢႆးတိၵ်းတိၵ်းယဝ်ႉ လွင်ႈႁၢင်ႈမၢၵ်ႇဢၼ်ၼၼ်ႉၼႃႇ လွင်ႈႁၢင်ႈမၢၵ်ႇၼႆႉ ၼႄၶူဝ်းလၢႆးတိၵ်းတိၵ်းၵူၺ်းယဝ်ႉၶႃႈၼႃႇ။ ဢၼ်ၼႆႉ မၼ်းမႃးႁဵတ်းၵႂၢမ်းတႅၵ်ႇယႅၵ်ႈတိၵ်းတိၵ်းၶႃႈ မၼ်းၵေႃႈဢမ်ႇႁၼ်ၶႃႈလူး ၽႂ်လႂ်ၶၢမ်ႇ ၽႂ်လႂ်ႁဵတ်း ၽႂ်လႂ်ၽၢင် ဢၼ်ဝႃႈၼၼ်ႉ မၼ်းဢမ်ႇမေႃဝူၼ်ႉႁႃႉ ၵူၺ်းၵႃႈ ၶႃႈႁဵတ်းၵႂၢမ်းတႅၵ်ႇယႅၵ်ႈၼႆႉတႄႉ ဢမ်ႇၸႂ်ႈၶႃႈၼႃႇ ၶႃႈၵေႃႈတေလၢတ်ႈၸွမ်း လွင်ႈတၢင်းမၼ်းၵူၺ်းၼႆၶႃႈၼေႃႈ။ မၼ်းဢမ်ႇၼႄၽႂ်လႂ်ၶႃႈ ၼႂ်းၸုမ်းၵူၺ်းလီၸဵတ်းၸုမ်းၼႆႉၶႃႈၼႃႇ မၼ်းဢမ်ႇၼႄၽႂ်လႂ်ၸုမ်းၼႆႉ မၼ်းၼႄၶူဝ်းလၢႆးလႄႈ ၵူၼ်းႁႅင်းၵၢၼ်ယၢၼ်မိူင်းၼႆႉၵူၺ်းၼႆၶႃႈၼႃႇ။ ပီႈၼွင်ႉလွႆၵေႃႈ မၼ်းၼႄဢွၵ်ႇႁေၵမ်းၶႃႈ၊ ပီႈၼွင်ႉဝႃႉၵေႃႈ မၼ်းၼႄဢွၵ်ႇႁေၵမ်းၶႃႈၼႃႇ။ မႃးလၢတ်ႈဢွၵ်ႇႁေၶေႃႈၶႃႈၼႃႇ။ ႁဝ်းၶႃႈထွမ်ႇထွမ်ႇမႃးၵူႈၶလိပ်ႉၼႃႇ တိုၼ်းလၢတ်ႈဢွၵ်ႇႁေၶေႃႈၼႆၶႃႈၼေႃႈ။ မၼ်းမႃးၼႄတႆးႁဝ်းၶႃႈ ၼင်ႇၵၼ်ၵူၺ်းၼႆ ဝူၼ်ႉတူၺ်းဢဝ်ၶႃႈလႃႈၼႃႇ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႃႇ။ မၼ်းႁဵတ်းၵႂၢမ်းတႅၵ်ႇယႅၵ်ႈၶႃႈ တႅၵ်ႇယႅၵ်ႈၶႃႈၼႆၶႃႈၼေႃႈ။ မၼ်းႁဵတ်းတႆးၸင်းၵၼ်ႁႃႉ ႁဵတ်းတႆးၸင်းၵၼ်ႁႃႉၼႆၶႃႈၼေႃႈ။ မၼ်းဢမ်ႇဝႃႈၶႃႈၼႃႇ ၼႂ်းဢူၺ်းလီၸဵတ်းၸုမ်းၼႆႉ မၼ်းဢမ်ႇဝႃႈၸုမ်းၶႃႈ။ မၢၼ်ႈၵေႃႈမၼ်းဢမ်ႇဝႃႈ ဢၼ်ၼႃႇ မၢၼ်ႈၵေႃႈမၼ်းဢမ်ႇဝႃႈ ၶၢင်ၵေႃႈမၼ်းဢမ်ႇဝႃႈ ၵူဝ်းၵၢင်ႉၵေႃႈမၼ်းဢမ်ႇဝႃႈ လွႆၵေႃႈမၼ်းဢမ်ႇဝႃႈ ဝႃႉၵေႃႈမၼ်းဢမ်ႇဝႃႈၶႃႈ။ မၼ်းမႃးဝႃႈတႆးဝႃႈႁဝ်းၶႃႈၼႆႉ တိၵ်းတိၵ်းၵူၺ်းၼႆၶႃႈၼေႃႈ။ ဝၼ်းဝၼ်းၵေႃႈ NCA ဝၼ်းဝၼ်းမႃးၵေႃႈ RCSS ဝၼ်းဝၼ်းမႃးၵေႃႈ ၶူဝ်းလၢႆးႁႅင်းၵၢၼ်ယၢၼ်မိူင်းၼႆၼႆႉၼႃႇ။ ၵူၼ်းပၼ်ႁႅင်းၸဝ်ႈယွတ်ႈသိုၵ်းၼႆႉ မၼ်းဢမ်ႇဝႃႈ ၵူၼ်းပၼ်ႁႅင်းၶူဝ်းလၢႆးဢၢႆႈယွတ်ႈသိုၵ်းၶဝ်ၼႆႉ မၼ်းၵေႃႈဝႃႈႁဵတ်းၼႆၵူၺ်းၶႃႈၼႃႇ။ ဝူၼ်ႉတူၺ်းဢဝ်ၶႃႈၼႃႇ ၼႆႉ ၵႂၢမ်းတႅၵ်ႇယႅၵ်ႈၼႆႉ မၼ်းဢွၵ်ႇမႃးတီႈၽႂ်ၼႆၶႃႈၼေႃႈ။ မၼ်းဢွၵ်ႇမႃးတီႈဢၢႆႈလိင်းလူမ်း ဢၢႆႈလွႆၶေႃၼႆႉ လၢႆလၢႆယဝ်ႉၶႃႈ။ ထွမ်ႇတူၺ်းၵူႈၶလိပ်ႉၶႃႈၼႃႇ ဝၢင်းၶလိပ်ႉၵေႃႈ မၼ်းၵေႃႈလၢတ်ႈယဝ်ႉ လူပ်ႉပႅတ်ႈၵူၺ်းၼႆၶႃႈၼေႃႈ။ မၼ်းဢမ်ႇဝႆႉၼႆၶႃႈၼေႃႈ။ ပေႃးဝႃႈလၢတ်ႈယဝ်ႉၵေႃႈ လူပ်ႉၵႂႃႇပႅတ်ႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဝႃႈတီႈတီႈႁဵတ်းၼႆ တႆးႁဝ်းၶႃႈ ၼင်ႇၵၼ်ၼႆ မၢင်တီႈတီႈႁဵတ်းၼႆ ၸိုင်ၶူဝ်ၼမ်ႉတဵင်းၼႆႉ မၼ်းယဝ်ႉလႆႈပွၵ်ႈၼႆၶႃႈၼႃႇ။ ပီႈႁမ်ငဝ်ႈၼွင်ႉႁမ်ပၢႆၼႆၶႃႈၼႃႇၼေႃႈ။ ၵႂၢမ်းပိူၼ်ႈၵေႃႈမီးယူႇၶႃႈလူး။ ၵွင်ႉဢဝ်မႃး မၢၵ်ႇႁိၼ် ၵွင်ႉဢဝ်မႃးသႂ်ႇ ၵွင်ႉဢဝ်မႃးသႂ်ႇ ဢဝ်ၵွင်ႉဢဝ်မႃးပိရမိတ်ႉ ၼေႃႈ တႆးႁဝ်းၶႃႈၼႃႇ မၼ်းလၢတ်ႈၶႃႈ ၼၼ်ႉလၢတ်ႈ ၵူၺ်းၵႃႈ တီႈႁဝ်းၶႃႈတွပ်ႇၼၼ်ႉၼႃႇ တွပ်ႇၶိုၼ်းၵႂၢမ်းမၼ်းလၢတ်ႈၵူၺ်းၼႆၶႃႈၼေႃႈ။ တွပ်ႇၶိုၼ်းၵႂၢမ်းမၼ်းလၢတ်ႈၵူၺ်းၼႆၶႃႈၼႃႇ။ ႁဝ်းၶႃႈဢမ်ႇၸႂ်ႈဝႃႈ ႁဵတ်းၵႂၢမ်းတႅၵ်ႇယႅၵ်ႈၼႆၶႃႈၼေႃႈ၊ တွပ်ႇၶိုၼ်းၵႂၢမ်းဢၢႆႈလိင်းလူမ်း ဢၢႆႈလွႆၶေႃလၢတ်ႈၵူၺ်းၼႆၶႃႈၼႃႇ။ ဝူၼ်ႉတူၺ်းၶႃႈလႄႈ မၢၵ်ႇႁိၼ်ၼႃႇ သင်ဢၼ်ၼႆႉ ၸဝ်ႈသင်ႇၶႃႇယႃႇၼေႃႈၶႃႈ RCSS ၼေႃႈ ႁူမ်ႈၵူၼ်းမိူင်းၼႆႉ ပိူၼ်ႈပေႃးႁဵတ်းမၢၵ်ႇႁိၼ်ၸႅၼ်ႇလူင်းဝႆႉ ၵူတ်ႉပေႃးတိုဝ်ႉတၢင်းမၼ်း ပႆႇပဵၼ်မႃးလႆႈလႄႈ ပိူၼ်ႈပႆႇႁဵတ်းၵူၺ်းၼႆၶႃႈၼေႃႈ။ လွင်ႈၶူဝ်လႄႈၶႃႈၼႃႇ။ ၶႃႈႁၼ်ၶွမ်ႇမႅၼ်ႉ ပိူၼ်ႈၶွမ်ႇမႅၼ်ႉမႃးၶႃႈၼႃႇ။ လွင်ႈၶူဝ်ၼမ်ႉတဵင်းၼႆႉၼႆႉ လူဝ်ႇၶၢမ်ႇမႃးၽႅဝ်တၢင်းမႄႈႁွင်ႈသွၼ်ၼႆႉ ၼႆႉၼႃႇ ႁိုင်ၼႃႇယဝ်ႉဝႃႈ ငိုၼ်းၵေႃႈ ပိူၼ်ႈၵေႃႈသိုဝ်ႉၵၼ်ၼႃႇ မၢၵ်ႇႁိၼ် မၢၵ်ႇၽႃၸိူဝ်းၼႆႉ ပိူၼ်ႈၵေႃႈၵွင်မႃးၼႃႇ ပိူၼ်ႈဢဝ်မႃးယဝ်ႉၼႃႇ။ ပိူၼ်ႈဢဝ်မႃးယဝ်ႉ ႁဝ်းလူဝ်ႇလႆႈလၢတ်ႈတင်းသွင်ၽၢႆႇၼႃႇ။ ပီႈႁၢမ်ငဝ်ႈၼွင်ႉႁၢမ်ပၢႆၼႆၵေႃႈ တေႃႉသၢႆးမႃးၵေႃႈ တေႃႉမၢၵ်ႇႁိၼ်မႃးၵေႃႈ မႃးၵေႃႉမႃးႁဵတ်းၼႆ ႁဵတ်းသၢင်ႈၵႂႃႇၼႆၵေႃႈ ၽီၵေႃႈလႆႈတၢႆ ၵူၼ်းၵေႃႈလႆႈတၢႆ။ ႁဝ်းၵေႃႈလူဝ်ႇလႆႈလၢတ်ႈတင်းသွင်ၽၢႆႇၼႃႇ။ SSPP ႁဝ်းၼႆႉ လူင်းမႃး ပႆႇလႆႈ ၸိုၵ်းလႆႈပီပၢႆ ႁဵတ်းသဵၼ်ႈတၢင်းသၢႆတၢင်း ႁဵတ်းၶူဝ်ၼမ်ႉတဵင်းပေႃးယဝ်ႉ ၶူဝ်လၢႆးၼႆႉ ႁဵတ်းဢီႈသင်ၼႆၼႃႇ။ ၼႆၶႃႈၼႃႇ ၵူၼ်းတႅၵ်ႇယႅၵ်ႈဢႆႈ မႃးတီႈဢၢႆႈလွႆၶူဝ်လၢႆလၢႆၶႃႈၼႃႇ ဢၢႆႈလိင်းလူမ်းလၢႆလၢႆၶႃႈၼႃႇ။ ၼႆႉ မၼ်းတႅမ်ႈလူင်းၼေႃႈ SSPP SSA ၼႆၶႃႈၼေႃႈ ပဵၼ်တႆးၼင်ႇၵၼ်ၶႃႈၼႃႇ။ RCSS MTA ၼႆဝႃႈမႃးၼႃႇ ၼႃႇ တၢင်းႁဵတ်းမၼ်းၼေႃႈ တၢင်းလၢတ်ႈမၼ်း မၼ်းမႃးႁဵတ်းၵူၼ်းတႅၵ်ႇယႅၵ်ႈမႃးယဝ်ႉၼႃႇ ဢၢႆႈလိင်းလူမ်း ဢၢႆႈလွႆၶူဝ်ၼႆႉ။ ၸႂ်ႈယဝ်ႉဝႃႈ ၼႃႇ ႁႅင်းဢႃႉ ႁႅင်းဢႃႉၼႃႇ ႁႅင်းဢႃႉ ဢွၵ်ႇၵၼ်ၵူႈၵေႃႉၼႃႇ လွင်ႈၶူဝ်ၼမ်ႉတဵင်းၼႆႉၼႃႇ ပိူၼ်ႈမႃးတႅမ်ႈလၢတ်ႈႁႂ်ႈမႃး RCSS MTA ၼႆၼေႃႈ။ ဢၼ်ၼႆႉ ၵူၼ်းတႅၵ်ႇယႅၵ်ႈမႃးတီႈဢၢႆႈလွႆၶူဝ်လၢႆလၢႆၼႃႇ။ ၵူၺ်းၵႃႈၼႂ်းပႃႇတီႇမႂ်ႇသုင်ၸိုင်ႈတႆးတႄႉၵေႃႈ ဢမ်ႇတႅမ်ႈတၢင်ႇလူင်းၵႂႃႇၼေႃႈ ဢၢႆႈလွႆၶူဝ်ၼႆႉၼႃႇ ဢၢႆႈလွႆၶူဝ်ၼႆႉ ဢၢႆႈလိင်းလူမ်းၼႆႉ ႁဵတ်းၵူၼ်းတႅၵ်ႇယႅၵ်ႈၵူႈဝၼ်းမိူင်းၵူၼ်း။ ပေႃးၼႄမႃးၼႃႇ ၵေႃႈၵူၼ်းပၼ်ႁႅင်းဢၢႆႈယွတ်ႈသိုၵ်းၶဝ်ၼႆႉ ၸၢင်ႈ SSPP ဢမ်ႇလႆႈၸၢင်ႈ ၵွပ်ႈပိူဝ်ႈမႂ်းႁဵတ်းပဵၼ်လႄႈ မၼ်းပဵၼ်မႃးလႆႈ ဝၼ်းမိူဝ်ႈၼႆႉၼႃႇ။ ၵွပ်ႈပိူဝ်ႈမႂ်းႁဵတ်းပဵၼ်ၼႃႇ ၵွပ်ႈပိူဝ်ႈမႂ်းႁဵတ်းၵူၼ်းတႅၵ်ႇယႅၵ်ႈ မႂ်းႁဵတ်းပဵၼ်ၼႃႇ ငဝ်ႈမၼ်းမီးတီႈမႂ်းၼၼ်ႉၼႃႇၼႃႇ။ မႂ်းႁဵတ်းပဵၼ် မႂ်းႁဵတ်းၵူၼ်းတႅၵ်ႇယႅၵ်ႈမႃးတင်ႈတႄႇလႂ်ယဝ်ႉဢႃႇၼႃႇ။ မႂ်းမိူဝ်းၵႂႃႇယူႇဝၢၼ်ႈ ၼႂ်းဝၢၼ်ႈႁၢႆးၼႆႉ 2 ပီၵူၺ်းၼႃႇ 2 ပီ မႂ်းႁဵတ်းမႃးၵူၼ်းတႅၵ်ႇယႅၵ်ႈၼႆႉ ၵူၼ်းဝၢၼ်ႈၵူၼ်းမိူင်း ၵူၼ်းသိုၵ်း လွင်ႈပဵၼ်ပၢင်တိုၵ်းၼႆႉၵေႃႈ မႂ်းၵေႃႈပဵၼ်ၵူၼ်းၵေႃႉသေႃႉသူၼ်းဢဝ် တင်းၶိင်းသွႆႈသိၼ်ႈၼႆႉၼႃႇ။ ပဵၼ်သူၵေႃႉသေႃႉသူၼ်းယဝ်ႉဢႃႇ ဝၼ်းမိူဝ်ႈၼႆႉၼႃႇ။ လႆႈလၢတ်ႈမႃးၼႃႇ MTA SSPP MTA ၼႆၼေႃႈ MTA ၵေႃႈ NCA ၼႆၼေႃႈ။ မႂ်းႁဵတ်းၼႆလၢႆလၢႆၼႃႇ။ ၵူၺ်းၵႃႈ ၵူၼ်းဝၢၼ်ႈၵူၼ်းမိူင်းႁၼ် မႂ်းၶႂ်ႈႁူႉၼႃႇ။ လွင်ႈၶူဝ်ၼမ်ႉတဵင်းၼၼ်ႉၼႃႇ ၸွႆႈၵၼ် ပိူၼ်ႈၸွႆႈၵၼ်ဢွၵ်ႇဢဵၼ်ႁႅင်းၼႆႉၼႃႇ ၼႃႇ ပိူၼ်ႈၸွႆႈၵၼ် ၸွင်ႇပဵၼ်မႃးၶူဝ်ၼိုင်ႈလင်ၼႆၼေႃႈ။ ၸွႆႈၵၼ် ၵေႃႉဢိတ်းၵေႃႉဢွတ်း လႆႈပဵၼ်မႃးၶူဝ်ၼိုင်ႈလင်ၼႆၼေႃႈ။ မၼ်းလၢတ်ႈလူင်ဢၼ်ၼၼ်ႉ RCSS ၼႆႉ ယွတ်ႈသိုၵ်းၶဝ်ၼႆႉ ဢမ်ႇႁဵတ်းသင် ဢမ်ႇႁဵတ်းသင်ပၼ်လႆႈၵူၼ်းမိူင်း မီးဢၼ်တေႃႉၶၢႆ တေႃႉၶၢႆဝႆႉၼႆႉ ၼႆႉ မႂ်းႁဵတ်းမႃး ငဝ်ႈမၼ်းၼႃႇ မႂ်းႁဵတ်းၵူၼ်းတႅၵ်ႇယႅၵ်ႈမႃးတီႈၼႆႈယဝ်ႉဢႃႇၼႃႇ ဢၢႆႈလိင်းလူမ်း ဢၢႆႈလွႆၶူဝ်ဢႃႇၼႃႇ။ မႂ်းဢမ်ႇတၢပ်ႈလူဝ်ႇလႆႈဢွၵ်ႇမႃးႁဝ်ႇယဝ်ႉဢႃႇ မီးပၢင်တိုၵ်းတႄႉ မၼ်းလီၼႃႇယဝ်ႉဢႃႇၼႃႇ မႂ်းဢမ်ႇလူဝ်ႇဢွၵ်ႇမႃးႁဝ်ႇဢီႈသင်ယဝ်ႉဢႃႇ။ ၵဝ်ၵေႃႈၶႂ်ႈလၢတ်ႈပၢၼ်ၼႆႉထႅင်ႈဢႃႈ မႂ်းၶႂ်ႈႁူႉၼႃႇ။ မႂ်းပဵၼ်ၸႂ်ၵေႃႈယဝ်ႉဢႃႈ မၼ်းလူဝ်ႇလႆႈ တီႈလူဝ်ႇၽဵင်ႇပဵင်းၵေႃႈ မၼ်းၵေႃႈလူဝ်ႇလႆႈၽဵင်ႇပဵင်းၼႃႇ။ မႂ်းၼႆႉ ၸဝ်ႈဝႃႈၽဵင်ႇပဵင်းလူင် ပၼ်ၽၢႆႇပဵၼ်ၽၢႆႇလဵဝ်ပႆမူတ်းမူတ်းလူင်ၼႃႇ။ ၵေႃႈပဵၼ်တႆးၼင်ႇၵၼ်ၵူၺ်းလူး ၼႃႇ။ ဢၼ်တီႈမႂ်းသႂ်ႇဝႃႈ MTA ၼႆၼၼ်ႉၼႃႇၼႃႇ မၼ်းၵေႃႈပဵၼ်မႃးတီႈတႆးၵူၺ်းၼင်ႇၵဝ်ႇဢႃႈ၊ ပဵၼ်တႆးၼင်ႇၵၼ်ၵူၺ်းၼင်ႇၵဝ်ႇဢႃႈ ပဵၼ်မႃး။ ၼႃႇ မႃးမိူင်းတႆးပွတ်းႁွင်ႇၼႆႉ လႆႈမိူဝ်းၵႂႃႇ ASA ၼႆႉ လႆႈမိူဝ်းၼႆႉၼႆႉ ၸွင်ႇႁူႉၵုင်ႇမုၼ်ပိူၼ်ႈႁိုဝ်ၼႆ ၸိူင်ႉၼႆၵေႃႈ မႂ်းဢွၵ်ႇမႃးလၢတ်ႈၼေႃႈ။ ပိူၼ်ႈႁူႉ ႁူႉႁႃႉၼႆ မႂ်းၸွင်ႇႁူႉႁႃႉၼၼ်ႉၼႃႇ မႂ်းၸွင်ႇႁူႉၸွမ်းႁႃႉၼၼ်ႉၼႃႇ မႂ်းၸွင်ႇႁူႉၸွမ်း ၸဝ်ႈၵႃႈ ဢမ်ႇႁၼ်ထိုင် လွင်ႈလႆႈမိူဝ်း ASA ၼႆႉ မႂ်းၸွင်ႇႁူႉၸွမ်းယူႇႁႃႉ။ ပိူၼ်ႈႁဵတ်းၸိူင်ႉၵၼ် ပိူၼ်ႈတေလၢတ်ႈၸိူင်ႉၵၼ် ငဝ်ႈမၼ်းတႄႉတႄႉ မႂ်းၸွင်ႇႁူႉႁႃႉၼၼ်ႉ ပိူၼ်ႈဢုပ်ႇဢႅင်ႇၵၼ် မႂ်းၸွင်ႇႁူႉ။ ႁဝ်းတႄႉ ႁဝ်းဢမ်ႇႁူႉဢွၵ်ႇမႃးတႄႉၼႃႇ ၸၼ်ဢုပ်ႇဢႅင်ႇၵၼ် ႁဝ်းဢမ်ႇႁူႉ။ ၼႆႉမႃး ပၢင်ၵႂၢမ်းတႅၵ်ႇယႅၵ်ႈ တင်းဝၼ်းတင်းဝၼ်းၼၼ်ႉၼႆႉၼႃႇ ၵူႈဝၼ်းမိူင်းၵူၼ်းၼေႃႈဝႃႈ ၵူႈဝၼ်းမိူင်းၵူၼ်းဢႃႈ ၼႃႇ လွင်ႈၶူဝ်ၼမ်ႉတဵင်းၼႆႉ တၢင်ႇၶိုၼ်းဢဝ် တၢင်ႇထႅင်ႈ တၢင်ႇၶိုၼ်းဢဝ် တၢင်ႇထႅင်ႈၼေႃႈ။ မိူဝ်ႈလၢတ်ႈလၢတ်ႈၵေႃႈ မၼ်းထူးသၢင်ႇ ၽီၵေႃႈႁၼ် ၵူၼ်းၵေႃႈႁၼ် ၼႃႇ ၽီႁၼ် ၵူၼ်းႁၼ် ၵူၼ်းၵႂႃႇမႃးတၢင်းသဵၼ်ႈၼၼ်ႉ ပိူၼ်ႈႁၼ် ဢမ်ႇၸႂ်ႈဝႃႈ မီးမႂ်းၵေႃႉလဵဝ်ၼေႃႈ၊ မႂ်းၵေႃႈၼင်ႈတီႈလဵဝ် ႁဝ်ႇၵူၺ်းၼင်ႇၵဝ်ႇဢႃႈ ၼႃႇ၊ မႂ်းၵေႃႈဢမ်ႇႁၼ်လွင်ႈတႄႉမၼ်းၼင်ႇၵဝ်ႇဢႃႈၼႃႇ။ ပႆၸၢၼ်ၶိုၼ်ႈ ၶႅပ်းႁၢင်ႈၼွင်ႉၵိုင်ႇမိူင်း ပိူၼ်ႈလၢတ်ႈဢၼ်တႄႉမၼ်းၼႃႇ လူးၼၼ်ႉၼႃႇ။ မႂ်းၵေႃႈၸၢၼ်ၵႂႃႇ ၵႂႃႇတၢင်ႇၼေႃႈ၊ ပိူၼ်ႈပႆႇလႆႈၼႄ SSPP ႁေၵမ်းလူးၼၼ်ႉ ၼႃႇ၊ ပိူၼ်ႈပႆႇလႆႈၼႄ SSPP SSA ပွတ်းႁွင်ႇႁေၵမ်းလူးၼၼ်ႉ ပိူၼ်ႈလႆႈၼႄလူး။ မႃးဢဝ်တၢင်ႇၶိုၼ်ႈမႃး မႃးၼႄပိူၼ်ႈ ၼႃႇ မႃးၼႄပိူၼ်ႈၵမ်းလဵဝ်။ ၵႂၢမ်းတႅၵ်ႇယႅၵ်ႈၼႆႉ မႃးတီႈမႂ်းလၢႆလၢႆဢႃႈ ဢၢႆႈလွႆၶေႃၼႃႇ ၵႂႃႇၽၢၵ်ႇထိုင်ဝႆႉမႃး။ တီႈၵဝ်ၶႂ်ႈမႃးလၢတ်ႈၼႆႉ ၼႆႉၵဝ်ၶႂ်ႈလၢတ်ႈၼေႃႈ။ ယွၼ်ႉပိူဝ်ႈၵဝ်ငိၼ်းႁူမ်ၸူမ်း ၸုမ်း SSPP SSA သိုၵ်းတႆးပွတ်းႁွင်ႇ ၸွႆႈၵူၼ်းမိူင်းၼႆႉၼေႃႈ လွင်ႈႁဵတ်းသူၼ်ႁဵတ်းၼႃး ၸွၼ်ႉၶဝ်ႈၵၢပ်ႇ ယုင်ႈၶဝ်ႈၵၢပ်ႇ ၸိူဝ်းၼႆႉၼႆႉၼေႃႈ ၵေႃႈငိၼ်းၸူမ်းၼႆႉၼေႃႈ ငိၼ်းႁူမ်ၸူမ်းၼမ်ႉၸႂ် ယွၼ်ႉပိူဝ်ႈဝႃႈ ႁၵ်ႉပေႃႈမႄႈၵူၼ်းမိူင်းၼႆႉၼေႃႈ ၵဝ်ၵေႃႈၶႂ်ႈမႃးႁူမ်ၸူမ်းၸိူင်ႉၼႆၼင်ႇၵဝ်ႇဢႃႈၼႃႇ ၶႂ်ႈမႃးပၼ်ဢဵၼ်ပၼ်ႁႅင်းမိူၼ်ၵၼ်ၼႃႇ ႁဵတ်းလီဢဝ်ၵေႃႈတေလႆႈလၢတ်ႈလီ ၼႃႇ ၸွႆႈၵူၼ်းမိူင်းၸိူင်ႉၼႆ ႁဝ်းၵေႃႈယိၼ်းလီၸွမ်းၼႆၼေႃႈ ယိၼ်းလီၼႃႇ ၼင်ႇႁိုဝ်ပေႃးတေၶတ်းၸႂ်ႁႂ်ႈမၼ်း ႁၵ်ႉၵၼ် ပႅင်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉၼႆၼေႃႈ ႁဝ်းၵေႃႈသူးတွင်းၸိူင်ႉၼႆၵေႃႈ ပဵၼ်ၵူၼ်းမိူင်းၵေႃႉၼႆႉ သူးတွင်းႁႂ်ႈၼႆၵူၺ်းၼႆၼေႃႈ ဢမ်ႇသူးတွင်းလွင်ႈၵႂၢမ်းတႅၵ်ႇယႅၵ်ႈၼႆၼေႃႈ တူၺ်းဢဝ်မၼ်းၼႃႇ ပိူဝ်ႈသိုၵ်းတႆးသွင်ၸုမ်းၽွမ်ႉၵၼ်ၼႆႉ ဢမ်ႇႁၼ်လီၸွမ်းၼႆ ၸိူင်ႉၼႆၵေႃႈ မႃးလၢတ်ႈဢွၵ်ႇပၢၵ်ႇမႃးၼေႃႈ ဢမ်ႇႁၼ်လီၸွမ်းဢၼ်ၼႆႉ ပိူဝ်ႈသိုၵ်းတႆးသွင်ၸုမ်းၽွမ်ႉၵၼ်ၼႆႉ ဢမ်ႇႁၼ်လီၸွမ်းၼႆဝႃႈၼႃႇ ၸိူင်ႉၼႆၵေႃႈ မႃးလၢတ်ႈဢွၵ်ႇ ႁဝ်းပဵၼ်ၵူၼ်းမိူင်းၵေႃႉၼိုင်ႈ မႂ်းၵေႃႈမႃးလၢတ်ႈလူး ၶႃႈၼႆႉဢမ်ႇၸႂ်ႈပဵၼ်ၵူၼ်းသိုၵ်း မႂ်းၵေႃႈလၢတ်ႈဢဝ်လူး ဢမ်ႇလီၸႂ်ႁႃႉ သိုၵ်းတႆးၽွမ်ႉၵၼ်ၼႆႉ မၼ်းဢမ်ႇလီၸႂ် မႃးပဵၼ်ၵူၼ်းမိူင်းၵေႃႉလူဝ်ႇလႆႈလီၸႂ်ႁႃႉ လီၸႂ်ႁႃႉတႄႉၼႃႇ လီၸႂ်ၼႃႇ ၸူမ်းၼႃႇ ၸူမ်းၼႃႇ ၸူမ်းဢဝ်ဝႃႈၼႃႇ ၽွမ်ႉၵၼ်ၼႆႉ ၸူမ်းမိူၼ်ၼင်ႇလႆႈၵိၼ်ဝၢၼ်ႈၵိၼ်မိူင်းယဝ်ႉဢႃႈ ယွၼ်ႉပိူဝ်ႈတႆးႁဝ်းၽွမ်ႉၵၼ်ၼႆႉၼႃႇ ၸူမ်းမိူၼ်ၼင်ႇလႆႈၵိၼ်မိူင်းယဝ်ႉဢႃႈ မႃးႁႂ်ႈမၼ်းၸူမ်းဢဝ်ၼႆ ၽွမ်ႉဢဝ်ၼႆ ပေႃးယိုဝ်းၵၼ်တႄႉ ပေႃးဢမ်ႇယိုဝ်းၵၼ်တႄႉလီ ပေႃးၽွမ်ႉၵၼ်တႄႉ ဢမ်ႇႁၼ်လီၸွမ်းၼႆ ၸိူင်ႉၼႆ မႃးလၢတ်ႈဢွၵ်ႇပၢၵ်ႇမႃးဢႃႈ မႃးပဵၼ်တႆးၵေႃႉႁႂ်ႈလႃႇ မႃးဝႃႈမႃးပဵၼ်တႆးဢွၼ်ႇဝဵင်းလွႆၶေႃၼႆႁႂ်ႈလႃႇ မႃးဝႃႈ ပေႃးပဵၼ်တႆးၵေႃႉလီလႆႈႁူမ်ၸူမ်း တႆးၵၼ်ၽွမ်ႉၵၼ်ၼႆ လီလႆႈႁူမ်ၸူမ်းၸွမ်း လူဝ်ႇလႆႈပၼ်ႁႅင်း ၼႃႇ ဢမ်ႇလီလႆႈလၢတ်ႈလူး ဢမ်ႇႁၼ်လီၸွမ်းၼႆ ဢမ်ႇလီလႆႈလၢတ်ႈလူးၼႃႇၼႆႉ မႃးပဵၼ်ၵူၼ်းမိူင်းၵေႃႉ ၵဝ်ၵေႃႈပဵၼ်ၵူၼ်းမိူင်းၵေႃႉ ၵဝ်ၵေႃႈပဵၼ်ၸဝ်ႈၽႅၼ်ႇလိၼ် မႂ်းၵေႃႈပဵၼ်ၸဝ်ႈၽႅၼ်ႇလိၼ်မိူၼ်ၵၼ် မႂ်းၵေႃႈပဵၼ်ၸဝ်ႈၶွင်ၽႅၼ်ႇလိၼ်မႄႈမိူင်းတႆး ႁဝ်းၵေႃႈပဵၼ်ၸဝ်ႈၶွင်ၽႅၼ်ႇလိၼ်မႄႈမိူင်းတႆး ၽွမ်ႉၵၼ်ၼႆလီၼႃႇၼႃႇ ယိၼ်းၸူမ်းတႄႉတႄႉဝႃႈၼႆၼႃႇ ၸူမ်းၼႃႇႁေၸူမ်း မႃးဢမ်ႇႁၼ်လီၸွမ်းၼႆ ၵႂၢမ်းၼႆႉဢွၵ်ႇမႃးတီႈမႂ်းလႄႈ ၵႂၢမ်းတႅၵ်ႇယႅၵ်ႈၼႆႉဢွၵ်ႇမႃးတီႈဢၢႆႈလွႆၶေႃလၢႆလၢႆယဝ်ႉဝႃႈ ႁႅင်းမႃးဢမ်ႇႁၼ်လီၸွမ်း ယွၼ်ႉပိူဝ်ႈသင် ၼႃႇ ယွၼ်ႉပိူဝ်ႈသင် တႆးၽွမ်ႉၵၼ်ၼႆႉ မႃးဢမ်ႇႁၼ်လီၸွမ်းၼႆႉ ယွၼ်ႉပိူဝ်ႈသင် ႁဝ်းလႆႈႁၼ်လီ ႁၼ်လီၸွမ်းၼႃႇ ႁူမ်ၸူမ်းၸွမ်း မႃးဢမ်ႇႁၼ်လီၸွမ်းမႃး မၼ်းပဵၼ်ဢီႈသင် မႃးဢမ်ႇႁၼ်လီၸွမ်းၼႆႉ မႃးဢမ်ႇၸူမ်းၼႆႉ မႃးပဵၼ်ဢီႈသင် ဢမ်ႇၼၼ်ၵေႃႈ တီႈၸုၵ်းမႃးဢမ်ႇမီးႁႃႉတေႃႈ ဢမ်ႇၼၼ်ၵေႃႈ ၼိူဝ်ၽႅၼ်ႇလိၼ်တႆးၼႆႉ ပေႃးတႆးၽွမ်ႉၵၼ်ၼႆႉ မႃးဢမ်ႇမီးတီႈၸုၵ်းမႃးယဝ်ႉတေႃႈ။ ၵူဝ်သႂ်ၸႂ်မႂ်းသဵင်ႈၼႆ ၵူဝ်မၼ်းၵိုတ်းဝႆႉဢႃႈတေႃႈ။ ၵဝ်ၶႂ်ႈထၢမ်ၸိူင်ႉၼႆၼႃႇ မႂ်းဢမ်ႇႁၼ်လီၸွမ်းၼႆ ၵဝ်ၶႂ်ႈထၢမ်ၸိူင်ႉၼႆၵူၺ်း။ ပႆၵႂႃႇလႄႈ ဢမ်ႇလွတ်ႈဢွၵ်ႇမႃးၼႃႇ။ တႆးၽွမ်ႉၵၼ်ၼႃႇ။ ပႆၵႂႃႇလႄႈ ဢမ်ႇလွတ်ႈ၊ ပႆမိူင်းၶႄႇၵေႃႈ ဢမ်ႇလွတ်ႈ၊ ပႆမိူင်းလႂ်ၵေႃႈ ဢမ်ႇလွတ်ႈ။ ၵေႃႈၽၢၵ်ႇထိုင်ဝႆႉမႂ်း ယွၼ်ႉပိူဝ်ႈမႂ်းဢမ်ႇႁၼ်လီၸွမ်းမႂ်း ယွၼ်ႉၸိူင်ႉၼႆၵူၺ်း ၼႃႇ။ ႁဝ်းလႆႈပဵၼ်တႆးၵေႃႉၼိုင်ႈ ၵိူတ်ႇၼႂ်းၽႅၼ်ႇလိၼ်တႆး ႁဝ်းၵေႃႈပဵၼ်ၸဝ်ႈၶွင်ၽႅၼ်ႇလိၼ်တႆးမိူၼ်ၵၼ်ၼႃႇ။ ႁဝ်းလႆႈယိၼ်းၸူမ်းၸွမ်းၵၼ်ၼႃႇ၊ ယိၼ်းၸူမ်းၸွမ်း ၸူမ်းၸွမ်းမႁႃတိရၢတ်ႈ ပေႃးဢမ်ႇမီးၵေႃႈၼႃႇ တႆးႁဝ်းၽွမ်ႉၵၼ်ၼႆႉၼႃႇ။ တူၺ်းယၢင်းမၼ်းၼႆႉ ယႃႇပေတူၺ်းၵႆ တူၺ်းယၢင်းၵေႃႈ ယႃႇဝႃႈၼင်ႇႁိုဝ်ပဵၼ်ၸိူင်ႉယၢင်းၼႆႉ သူးတွင်းမွင်းႁႃတႃႇသေႇၼႃႇ ၽွမ်ႉၵၼ်။ ၵူႈပွၵ်ႈမီးယၢင်းၽိူၵ်ႇယၢင်းလႅင် တေႃႈလဵဝ် ယၢင်းၽိူၵ်ႇယၢင်းလႅင် ပဵၼ်ဢၼ်လဵဝ်ၵၼ်မူတ်းယဝ်ႉဝႃႈ ဝၼ်းမိူဝ်ႈၼႆႉ။ မီးတႆးႁဝ်းဢႃႈ မီးတႆးႁဝ်းၼႆႉဢႃႈ မၼ်းမီးၶွင်တႆးၶဝ်တႆးလႅင် မၼ်းမီးဢၼ်ၼၼ်ႉၼေႃႈ။ တႆးလႅင်ၼႆႉ မီးတင်းမိူင်းမၢၼ်ႈၼၼ်ႉၼႃႇၼေႃႈ၊ မီးတင်းမိူင်းယၢင်း မိူင်းတႆးလႅင်ၼၼ်ႉၼေႃႈ၊ တင်းသၵႅင်းၼၼ်ႉၼေႃႈ။ မီးတႄႉမီး ၵူၺ်းၵႃႈ မီးၵူႈတီႈၵူႈတၢင်းဢႃႈၼႃႇ။ ၼႆႉ ႁဝ်းလၢတ်ႈတႆးသွင်ၸုမ်းၼႆႉၵူၺ်း။ တႆးၼိူဝ်ႁဝ်းၼႆႉၼႃႇ ဢၼ်ၼႆႉ ယၢင်းၽိူၵ်ႇယၢင်းလႅင် ႁဝ်းတႆးတႂ်ႈတႆးၼိူဝ် ဝႃႈၼၼ်ႁႄႉ။ ႁၼ်လီၸွမ်း ၽွမ်ႉၵၼ်ႁၼ်လီၸွမ်းၼႆၼေႃႈ။ မႂ်းၵေႃႈ ယႃႇပေဢွၵ်ႇမႃး ႁဝ်ႇႁဝ်ႇႁွၼ်ႁွၼ်ယူႇတိၵ်းတိၵ်းယဝ်ႉၼႆၼေႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းတႆးႁဝ်းၶႃႈ မီးယဝ်ႉၼႆၼေႃႈ။ ယိၼ်းလီၼႃႇ ယိၼ်းလီဝႃႈ ယိၼ်းလီဢႃႈ။ ဢမ်ႇယိၼ်းဝႃႈ ၶိၼ်လဵၵ်းတဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်း၊ ဢမ်ႇယိၼ်းဝႃႈ ၵႂႃႇႁဵတ်းၵူၼ်းဝၢၼ်ႈၵူၼ်းမိူင်း ဢၼ်တီႈတီႈၵႂႃႇ 35 ၵေႃႉၼေႃႈ ပွႆႇမႃးၶိုၼ်း ႁဝ်းၶႃႈၵေႃႈ ယိၼ်းၸူမ်းၸွမ်းၶႃႈၼႃႇ၊ ယိၼ်းၸူမ်းတႄႉ ယိၼ်းၸူမ်းဝႃႈၶႃႈၼေႃႈ။ ၵူၺ်းၵႃႈ ပီႈၼၢင်းဢုင်ႇႁဝ်းၶႃႈၼၼ်ႉတႄႉ ပွႆႇတႄႉ ႁဝ်းၶႃႈဢမ်ႇႁူႉၼႆၼေႃႈ။ ႁဝ်းၶႃႈဢမ်ႇႁူႉၼေႃႈ။ ၵိုတ်းယူႇထႅင်ႈပွတ်းႁွင်ႇၼႆၶႃႈၼေႃႈ။ ၸုမ်းၸဝ်ႈႁိၼ်သႅင်ႁဝ်းၶႃႈၼႆႉၼႃႇ လူဝ်ႇလႆႈႁဵတ်းၽဵင်ႇပဵင်းၼႆၼေႃႈ။ ႁဝ်းႁဵတ်းၽိတ်းယဝ်ႉ ႁဝ်းၵေႃႈလူဝ်ႇလႆႈယွမ်းႁပ်ႉၽိတ်းၼႆၼေႃႈ။ ယွၼ်ႉပိူဝ်ႈႁဝ်းယိုဝ်းၵွင်ႈၼႂ်းၵႄႈၵူၼ်းမိူင်းၼႆၼေႃႈ။ ႁဝ်းႁဵတ်းၽိတ်းဢႃႈ ႁဝ်းၵေႃႈလူဝ်ႇယွမ်းၽိတ်း ႁပ်ႉၽိတ်းၼႆၼေႃႈ ၸဝ်ႈႁိၼ်သႅင်ႁဝ်းၶႃႈၼေႃႈ။ ယႃႇပေၶိၼ်လဵၵ်းတဵၵ်းတဵင်ဢႃႈလႄႈ ဢထမ်ႇမႃႉလႄႈ လၢတ်ႈလႄႈ မႃးၵႄႈၶၢဝ်ႇဝႆႉၼႆ ၸိူင်ႉၼႆ ဢမ်ႇလူဝ်ႇလႆႈဝႃႈၼႃႇ။ ပေႃးဝႃႈႁဝ်းႁဵတ်းလီၼႆ ဝၼ်းၼိုင်ႈမႃး ႁဝ်းၵေႃႈလူဝ်ႇလႆႈမႄးတူဝ်ႁဝ်း ၵူၼ်းမိူင်းႁၼ်ႁဝ်းလူးၼႃႇ ၼႃႇ။ မၼ်းဢမ်ႇၸႂ်ႈမၢၵ်ႇတႅၵ်ႇလူး မၼ်းဢမ်ႇၸႂ်ႈဝူၵ်ႇတႅၵ်ႇလူး မၼ်းဢမ်ႇၸႂ်ႈဝူၵ်ႇတႅၵ်ႇ လိူၼ်ႁႃႈၶႄႇလူးၼႃႇ။ မၼ်းပဵၼ်သဵင်ၵွင်ႈတႄႉလူး မၼ်းဢမ်ႇၸႂ်ႈဝူၵ်ႇတႅၵ်ႇၼႆၼေႃႈ။ မၼ်းဢမ်ႇၸႂ်ႈဝူၵ်ႇတႅၵ်ႇ မၼ်းပဵၼ်မၢၵ်ႇၵွင်ႈတႄႉ။ ႁဝ်းၵေႃႈလူဝ်ႇလႆႈယွမ်းႁပ်ႉဢၼ်တၢင်းၽိတ်းဢၼ်ၼၼ်ႉၼႃႇ ၸဝ်ႈႁိၼ်သႅင်ၶႃႈၼႃႇ။ ဢမ်ႇလူဝ်ႇလႆႈမႃးၶိၼ်လဵၵ်းတဵၵ်းတဵင် ၸႂ်ႉပီႈၸၢႆးယီႈၼၼ်ႉ ဢွၵ်ႇမႃးၵႄႈၶၢဝ်ႇၼႆၼေႃႈ။ လွင်ႈတႄႉၵေႃႈ ႁပ်ႉလွင်ႈတႄႉလႄႈၼႆၼေႃႈ။ မၼ်းဢွၵ်ႇၵႂႃႇၵူႈတီႈၵူႈတၢင်းဢႃႈ မၼ်းၵႄႈဢမ်ႇၵႄႈၵေႃႈ မၼ်းထူးသင်ယဝ်ႉဢႃႈ။ မၼ်းပဵၼ်လွင်ႈတႄႉၵေႃႈ ဢၼ်လွင်ႈတႄႉၵူၺ်း မၼ်းၸိုဝ်ႈဝႃႈ ၸဝ်ႈႁိၼ်သႅင်ႁၼ်ၵေႃႉလဵဝ်လူး ပိူၼ်ႈႁၼ်ၵၼ်တင်းဝၢၼ်ႈတင်းမိူင်း ၵူၼ်းၵႂႃႇ ၶိုၼ်ႈပၢင်ၵုမ်ၼၼ်ႉၵေႃႈ ႁၼ်ၵၼ်လူး။ တီႈပိူၼ်ႈၵေႃႉၶႂ်ႈလၢတ်ႈၵေႃႈမီး ၵေႃႉဢမ်ႇၶႂ်ႈလၢတ်ႈၵေႃႈမီး ၵေႃႉႁူႉၵေႃႈမီး ၵေႃႉႁူႉမီးတင်းၼမ်ဢႃႈၼႃႇ။ ၵူၺ်းၵႃႈ ပိူၼ်ႈဢမ်ႇၶႂ်ႈလၢတ်ႈၼႆၼေႃႈ။ သၢၵ်ႈသေႇမၼ်းၵေႃႈ မီးမူတ်းဢႃႈ ၼၼ်ႉၼႃႇ ၼၼ်ႉၼႃႇ။ သူယိုဝ်းလွၵ်ႇၵူၼ်းမိူင်းၼႆႉၼႃႇ ႁဝ်းၽိတ်းယဝ်ႉ ႁဝ်းၵေႃႈယွမ်းႁပ်ႉၽိတ်းၼႆၼေႃႈ။ ဢဝ်ၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလႆႈ ႁႂ်ႈယႃႇပေလႆႈပဵၼ်ၸိူင်ႉပၵ်းၵဝ်ႇပိူင်ၵဝ်ႇၼၼ်ႉၼႆ သူၵေႃႈလူဝ်ႇလူဝ်ႇမႄးတူဝ်မႄးၸႂ် သူပိူဝ်ႈၶႂ်ႈပဵၼ်သိုၵ်းလီ သိုၵ်းပေႃႈမႄႈၵူၼ်းမိူင်းၼႃႇ ၼႃႇ။ ႁဵတ်းၽိတ်းယဝ်ႉ မႃးတဵၵ်းတဵင်ၵူၼ်းမိူင်းဢႃႈ ၸႂ်ႉဢွၵ်ႇမႃးလၢတ်ႈႁႂ်ႈၼႆၼႃႇ မၼ်းၵေႃႈဢမ်ႇၶိုၵ်ႉဢႃႈၼႃႇ ဢမ်ႇၶိုၵ်ႉ။ ဢဝ်ပဵၼ်ၽူႈယႂ်ႇၵူၼ်းလူင် ၵေႃႉၼိုင်ႈယဝ်ႉၼႆၼေႃႈ။ ၽိတ်းဢႃႈ ႁဝ်းလူဝ်ႇလႆႈယွမ်းႁပ်ႉၽိတ်း ၼႂ်းၸွင်ႇပိူၼ်ႈႁွင်ႉသိုၵ်း ႁွင်ႉလုၵ်ႈၽူႈၸၢႆး ၽိတ်းယဝ်ႉ ႁမ်ႉၵူဝ်ပိူၼ်ႈဢထၢင်ႇလဵၵ်ႉ ၸႂ်ႉၶိၼ်လဵၵ်းတဵၵ်းတဵင် ပီႈၸၢႆးယီႈၼၼ်ႉ ဢွၵ်ႇမႃးလၢတ်ႈၼႆၼေႃႈ။ လၢတ်ႈထူးသင်လူးၼႃႇ မၼ်းဢွၵ်ႇၵႂႃႇယဝ်ႉဢႃႈ မၼ်းထူဝ်ႈၵမ်ႇၽႃႇယဝ်ႉဢႃႈၼႃႇ။ ပေႃးဝႃႈ 10 မိၼိတ်ႉၼႆႉ မၼ်းထူဝ်ႈမူတ်းယဝ်ႉဢႃႈ လွင်ႈၽဵတ်ႉ လွင်ႈၶွႆႈဢၼ်ၼႆႉ လွင်ႈသူဝ်ႇသျႄႇမီႇတီႇယႃႇၼႆႉၼႃႇ မၼ်းၵႂႃႇလႅတ်း မၼ်းၵႂႃႇလႅတ်းၼႃႇ ၼေႃႈ။ ၼႆႉၶႂ်ႈၽၢၵ်ႇထိုင်ပႃးၸဝ်ႈႁိၼ်သႅင်ႁဝ်းၶႃႈ ပွတ်းႁွင်ႇတင်း ၸဝ်ႈၽူင်းၼုမ်ႇႁဝ်းၶႃႈၼႆႉၼေႃႈ ႁဝ်းၶႃႈႁဵတ်းလီလီ ႁဝ်းၶႃႈလူဝ်ႇႁၵ်ႉၵူၼ်းမိူင်းၼႆၵေႃႈၼေႃႈ ယႃႇပေၶီႈၼဵၵ်းတဵၵ်းတဵင်ၵူၼ်းမိူင်း ပေႃးသူႁၵ်ႉၵူၼ်းဝၢၼ်ႈၵူၼ်းမိူင်း တူၺ်းထိုင်ၵူၼ်းဝၢၼ်ႈၵူၼ်းမိူင်း သိုၵ်းၼႆႉ သူဢမ်ႇတၢပ်ႈလူဝ်ႇလႆႈမႃးၵဵပ်းလူး ပိူၼ်ႈမီးၼမ်ႉၸႂ်လႆႈၵႂႃႇႁပ်ႉ။ ၼႃႇ ပိူၼ်ႈမီးၼမ်ႉၸႂ်ၸိူင်ႉၼႆလႄႈ ၵႂႃႇႁပ်ႉ ပေႃးဝႃႈႁဵတ်းပၼ်ၵၼ် တႃႇၸိူဝ်ႉၸၢတ်ႈ ဢၸႅတ်ႈဢမၢၼ်ႇၼႆႉၼႃႇ ဢမ်ႇလူဝ်ႇလႆႈၵဵပ်း ၼႃႇ ဢမ်ႇလူဝ်ႇလႆႈၵဵပ်း။ ၶဝ်ၵႅတ်ႇၶႄၵူၼ်းမိူင်းႁဝ်းတႄႉလူင် ႁဝ်းၵေႃႈလူဝ်ႇလႆႈၵႅတ်ႇၶႄၵူၼ်းမိူင်းႁဝ်း ႁဝ်းၵေႃႈလူဝ်ႇလႆႈတူၺ်းထိုင်ဝၢၼ်ႈမိူင်းႁဝ်း ပိူၼ်ႈၵႂႃႇႁပ်ႉၵၼ်ဢေႃႈၼႃႇ။ ဢမ်ႇလူဝ်ႇလႆႈမႃးၶီႇၼဵၵ်းတဵၵ်းတဵင် ယိုဝ်းၵွင်ႈ ပင်းပင်းပိင်းပိင်း ႁဵတ်းၼၼ်ၼေႃႈၼေႃႈ မၼ်းၸႂ်ႈပွၵ်ႇတႅၵ်ႇလူးၼၼ်ႉၼႃႇ ပဵၼ်သဵင်ၵွင်ႈလူးၼၼ်ႉၼႃႇ ႁၼ်ႁူဝ်လူးၼၼ်ႉ။ ႁဝ်းမႃးၸႂ်ႉဢွၵ်ႇမႃးၵႄႈၶဝ်ႈ မၼ်းၸႂ်ႈလွင်ႈတႄႉ ဢၼ်ၼႆႉဢၼ်ၼႆႉ ႁဵတ်းၼႆၼႆႉၼႃႇ။ ၸိူင်ႉၼႆၵေႃႈ ၸႂ်ႉဢွၵ်ႇမႃးၵႄႈၶဝ်ႈၼႆၼေႃႈ ၸဝ်ႈႁိၼ်သႅင်ႁဝ်းၶႃႈၼေႃႈ။ ၸဝ်ႈႁိၼ်သႅင်ႁဝ်းၶႃႈၵေႃႈ ပဵၼ်ၵူၼ်းတၢင်းထုင်ႉမဝ်းၵူၺ်းၼင်ႇၵဝ်ႇ လူဝ်ႇလႆႈႁၵ်ႉၵူၼ်းထုင်ႉမဝ်းၶႃႈ ဢၼ်ၼႃႇ လူဝ်ႇလႆႈႁၵ်ႉၶႃႈ။ ပဵၼ်ၸႃႇတိၵူၼ်းတၢင်းၼၼ်ႉၵူၺ်းလူး လူဝ်ႇလႆႈႁၵ်ႉၶိုၼ်းၵူၼ်းႁဝ်း။ ဢမ်ႇလူဝ်ႇလႆႈၶီႇၼဵၵ်းတဵၵ်းတဵင် ၸႂ်ႉဢွၵ်ႇမႃးလၢတ်ႈႁဵတ်းၼႆလူးၼႃႇ။ ၼႆႉၶႂ်ႈၽၢၵ်ႇဝႆႉဝႃႈ ၸဝ်ႈႁိၼ်သႅင်ႁဝ်းၶႃႈၼႆႉၼေႃႈ လူဝ်ႇလႆႈႁဵတ်းလီလီ ႁဝ်းပဵၼ်သိုၵ်းတႄႉ လူဝ်ႇလႆႈႁဵတ်းလီလီ ႁဝ်းႁဵတ်းလီၼႆ ၸိုဝ်ႈႁဝ်းၵေႃႈတေလီ။ ပေႃးဝႃႈႁဝ်းဢမ်ႇတဵၵ်းတဵင်ၵူၼ်းမိူင်း ႁဝ်းႁၵ်ႉၵူၼ်းမိူင်း လွင်ႈသိုၵ်းလွင်ႈသိူဝ်ၼႆႉ သူဢမ်ႇလႆႈလူဝ်ႇလႆႈမႃးၵဵပ်းလူးၼႃႇ ပိူၼ်ႈၵႂႃႇၵၼ်လၢႆလၢႆလူၺ်ႈလူၺ်ႈ ၼႃႇ ပိူၼ်ႈၵႂႃႇၵၼ်ၼႃႇ ၼင်ႇႁိုဝ်ႁိူဝ်ႈႁိူင်းပိူင်းသႂ် ၼင်ႇႁိုဝ်လွင်ႈၵၢၼ်ၵႃႉၵၢၼ်ၶၢႆ ပႆႇတေႁိူဝ်ႈႁိူင်းပိူင်းသႂ် ငိုၼ်းတေၶွၼ်ႈ ငိုၼ်းၵေႃႈတေလိူင်ႇ ၸိူင်ႉၼႆၼႃႇ ပိူၼ်ႈၵေႃႈၵႂႃႇႁဵတ်း။ ယႃႇပေမႃးၶီႇၼဵၵ်းတဵၵ်းတဵင်ၵူၼ်းမိူင်းႁႂ်ႈလႄႈ ၸႂ်ႉဢွၵ်ႇမႃးၵႄႈၶဝ်ႈႁဵတ်းၼႆၼႆ ၽိတ်းယဝ်ႉၵေႃႈ လွင်ႈႁပ်ႉလွင်ႈၽိတ်းၼႆၼေႃႈ။ ႁဝ်းႁဵတ်းၽိတ်းယဝ်ႉၵေႃႈ ႁဝ်းၵေႃႈလွင်ႈလူဝ်ႇလႆႈႁပ်ႉတၢင်းၽိတ်းႁဝ်းၼႆၼေႃႈ။ ဢဝ်ၼႆႉၵႂႃႇၼႃႈၵေႃႈ ယႃႇႁႂ်ႈလႆႈပဵၼ်ထႅင်ႈၼႆၼၼ်ႉၼႃႇၼႃႇ။ မၼ်းပဵၼ်ၵၢပ်ႈဢွၼ်ႇလၢႆးဢႃႇၼေႃႈ။ ၵေႃႉဢမ်ႇတၢင်ႇဢဝ် ၵေႃႉဢမ်ႇၵိုၼ်းတိုၼ်းတေတၢင်ႇယဝ်ႉဝႃႈၼႃႇ။ ၼႂ်းၸုမ်းၼႂ်းမူႇၸုမ်း ဢၼ်တီႈၵူၼ်းၵႂႃႇထွမ်ႇၼၼ်ႉ ဢမ်ႇတၢင်ႇၵေႃႈ ၵူၼ်းတၢင်ႇတီႈသီႇသဝ် ဢၼ်တီႈပိူၼ်ႈမႃးၽၢၼ်ႇမႃး ပိူၼ်ႈမႃးႁၼ်မႅၼ်ႈၵေႃႈ ပိူၼ်ႈၵေႃႈတေထႆႇႁႂ်ႈလႆႈတၢင်ႇယဝ်ႉဝႃႈၼႃႇ။ ႁဝ်းႁဵတ်းလီၵေႃႈ မၼ်းၵေႃႈတေဢွၵ်ႇလွင်ႈလီ၊ ႁဝ်းႁဵတ်းႁၢႆႉၵေႃႈ မၼ်းၵေႃႈတေဢွၵ်ႇလွင်ႈႁၢႆႉၵူၺ်း။ ၼိူဝ်ဢွၼ်ႇလၢႆးၼႆႉ မၼ်းလႅၼ်ဢမ်ႇလႆႈဢႃႇၼႃႇ၊ မၼ်းလႅၼ်ဢမ်ႇလႆႈ ႁဵတ်းၸိူင်ႉၵေႃႈ မၼ်းၵေႃႈတိုၼ်းဢွၵ်ႇၸိူင်ႉၼၼ်ယဝ်ႉဝႃႈ။ ၶႂ်ႈမႃးၽၢၵ်ႇထိုင်ၸိူင်ႉၼႆၼႆၶႃႈၼေႃႈ။ လႆႈႁၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶႃႈ ပွၵ်ႈမိူဝ်းၶိုၼ်း လႄႈ ယဝ်ႉၵေႃႈ သိုၵ်းတႆးႁဝ်းၶႃႈ SSPP SSA ၵေႃႈ မႃးၸွႆႈၵူၼ်းမိူင်းၼႆ ယိၼ်းႁူမ်ၸူမ်းၸွမ်းၼႆၶႃႈၼေႃႈ၊ ယိၼ်းႁူမ်ၸူမ်းၸွမ်းၶႃႈ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ ပေႃးဝႃႈယဝ်ႉဢၼ်ၼႆႉတႄႉ ၵႃႇလမ်ၸႂ်ၵူတ်ႉၼႆႉတႄႉ တေမႃးၵၢပ်ႈၵႂႃႇၵမ်းလဵဝ်ၶႃႈၼႃႇ၊ ၵၢပ်ႈၵႂႃႇၵမ်းလဵဝ်ဢႃႈ၊ တေၵႂႃႇၵိၼ်ၼႂ်းယူႇထုပ်ႉၵမ်းလဵဝ်ၶႃႈၼႃႇ။ ၵူၼ်းပႂ်ႉၵိၼ်ၼႂ်းယူႇထုပ်ႉၼႆႉၵေႃႈ ငႅၼ်းႁႂ်ႈပႂ်ႉႁႅၼ်းဢေႃႈ။ ၵွင်ႈမၼ်းၼႃႇ တေသွင်ႇဢႃႈ ၼႂ်းၽဵတ်ႉၶႃႈၼႆႉ တႃႇသေႇယူႇၼႃႇ။ ၵွင်ႈမၼ်းၼႃႇ တေသွင်ႇၼၼ်ႉၼႆႉ မႃးသွၵ်ႈမႃးတဝ် ၼႂ်းၽဵတ်ႉၶႃႈၼႆႉ တႃႇသေႇဢႃႈၼႃႇ။ ဢၢႆႈမႃလမ် ဢၢႆႈၸဵင်မဝ်းၼႆႉၼႃႇ ဢဝ်ၵႂႃႇတင်ႈၵူႈၶလိပ်ႉဢႃႈၼႃႇ၊ ၵူႈၶလိပ်ႉလႄႈ ၶလိပ်ႉၵေႃႈ ပႆၶၢႆၸိုဝ်ႈၶႃႈပႃး ယူႇထုပ်ႉပႃး မျႃႉၸိင်ႇၼႆႉၼၼ်ႉၼႃႇၼႃႇ ၼင်ႇႁိုဝ်ပိူၼ်ႈတေၶဝ်ႈတူၺ်းမၼ်း။ ပေႃးဝႃႈပီႈၼွင်ႉၶဝ် ၶႂ်ႈပၼ်ဢဵၼ်ပၼ်ႁႅင်းၶဝ်ၼႆႉၵေႃႈ မႃးတူၺ်းၼႂ်းၽဵတ်ႉၼႆႉၶႃႈၼႃႇ။ ၶဝ်တႄႉ မီးၼမ်ႉၸႂ်ၸေႇတၼႃႇလႄႈ ဢွၵ်ႇမႃးလၢတ်ႈၵူၺ်းၼႆၶႃႈၼေႃႈ။ ဢမ်ႇလႆႈငိုၼ်းလႆႈတွင်းသင်ၶႃႈ၊ ဢမ်ႇလႆႈငိုၼ်းလႆႈတွင်းသင်ၼႆၶႃႈၼေႃႈ၊ ဢမ်ႇလႆႈငိုၼ်းၶႃႈၼႆႉၼႃႇ။ ၽၢၵ်ႇထိုင်ပီႈပီႈၼွင်ႉၼွင်ႉၶဝ်ၼႆၶႃႈၼေႃႈ၊ ၵေႃႈၶႂ်ႈႁၼ်ၼႆၵေႃႈ မႃးတူၺ်းတီႈၼႆႈၼႆၶႃႈၼေႃႈ။ ယႃႇပေၵႂႃႇတူၺ်းၼႂ်းယူႇထုပ်ႉ ဢၢႆႈမႃလမ်ၼၼ်ႉဝႃႈ ပႃးယူႇထုပ်ႉ ပႃးမျႃႉၸိင်ႇ ဢၼ်ဝႃႈၼႃႇ၊ မၼ်းၶၢႆၸိုဝ်ႈၶႃႈၼႆၼေႃႈ၊ မၼ်းၶၢႆၸိုဝ်ႈၶႃႈၼႃႇ။ ဢမ်ႇၸႂ်ႈၼႆၶႃႈၼေႃႈ၊ ၶႃႈဢမ်ႇမီး၊ ၶႃႈမီးၽဵတ်ႉၼႆႉဢၼ်လဵဝ်ၵူၺ်းၶႃႈ။ မီးသွင်ဢၼ် ဢၼ်ၼၼ်ႉၶဝ်ႈဢမ်ႇလႆႈယဝ်ႉဢႃႈ၊ ပႆႇလႆႈပီပၢႆယဝ်ႉဢႃႈၼႃႇ၊ မၼ်းၶဝ်ႈလႆႈ မၼ်းတူၺ်းလႆႈယဝ်ႉဢႃႈ။ မီးဢၼ်ၼႆႉဢၼ်လဵဝ်ၵူၺ်းၼႆၶႃႈၼေႃႈ။ ၽၢၵ်ႇထိုင်ပီႈပီႈၼွင်ႉၼွင်ႉၶဝ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ၊ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆၶႃႈၼေႃႈ၊ ပီႈၼွင်ႉတႆးၶႃႈၼေႃႈ။ ႁႂ်ႈႁၵ်ႉႁႂ်ႈပႅင်းၵၼ်ၼႆၶႃႈၼေႃႈ။ ႁႂ်ႈဢဵၼ်ႁႂ်ႈဢေႇ ႁႂ်ႈဢဵၼ်ႁႅင်းႁဝ်းၶႃႈ ယႂ်ႇယႂ်ႇပိူၼ်ႈၸိုင် ပီႈၼွင်ႉယၢင်းႁဝ်းၶဝ်ၼႆၶႃႈၼေႃႈ။